မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈၼေႃႈ။ မိူဝ်ႈၼႆႉၵေႃႈ မႃးတူၺ်းမၢႆၽူင်း တူၺ်းပၼ်မၢႆၽူင်း မၢႆၽူင်းၸွင်ႇလီ မၢႆၽူင်းၸွင်ႇလွတ်ႈၽေး မၢႆၽူင်းၸွင်ႇမီးငိုၼ်း မၢႆၽူင်းပေႃးၸႂ်ႉပဵၼ်ႁိုဝ်ၶႃႈ ၼႆၵေႃႈထၢမ်ၶဝ်ႈမႃးၶႃႈၼႃႈ။ တူၺ်းပၼ်မၢႆၽူင်းၶႃႈ။ မၢႆၽူင်းၼႆႉမၼ်းလမ်ႇလွင်ႈ ပုၼ်ႈတႃႇ ၽဝၸၢတ်ႈပၢၼ်ၵူၼ်းႁဝ်း မၼ်းလမ်ႇလွင်ႈတႄႉတႄႉၶႃႈ။ ထၢမ်တူၺ်းသဵင်ၵမ်းၶႃႈၼေႃႈ။ မႂ်ႇသုင်ၶႃႈ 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 မူၺ်မူၺ် မႂ်ႇသုင်ၶႃႈ။ ဝႃႉလၼ်ႇယူႇ ၼၼ်ႉၼႃႇ မႂ်ႇသုင်ၶႃႈ တႆးတႆး မႂ်ႇသုင်ၶႃႈ မႂ်ႇသုင်ၶႃႈ ယိင်းမူၺ် မႂ်ႇသုင်ၶႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ထၢမ်ၶဝ်ႈမႃးလႆႈၶႃႈ ထၢမ်ထၢမ်မႃး။ ၶႂ်ႈထၢမ်တူၺ်းမၢႆၽူင်းၸွင်ႇလီဢမ်ႇလီ ထၢမ်လႆႈၶႃႈၼေႃႈ။ ထၢမ်လႆႈၶႃႈ ထၢမ်လႆႈၶႃႈ။ မၢႆၽူင်းဢၼ်လီ လူဝ်ႇလႆႈမီး ပွင်းႁႃလႆႈၼေႃႈ။ 15 24 36 78 ၸိူဝ်းၼႆႉၼႆႉ ပွင်းႁႃလႆႈၼႆႉ ပဵၼ်တူဝ်လီ။ ပေႃးလိူဝ်သေ 15 24 36 78 ဢၼ်လိူဝ်ၼၼ်ႉၵေႃႈ မီးထႅင်ႈယူႇ 159 168 789 4289 6395 782 782။ 24 424 66 65 56 28 82 98 89 78 87 35 53 36 63 ၼင်ႇၵႃႈဝႃႈမႃးၼႆႉ ၵေႃႈလီယူႇၶႃႈ။ ၵူၺ်းၵႃႈ ပေႃးဝႃႈ ဢမ်ႇလႆႈႁဵၼ်းၼႆၼႆႉ မၼ်းၵေႃႈ တႃႇတေပွင်ႇၸႂ်မၼ်းၵေႃႈယၢပ်ႇၼေႃႈ၊ တႃႇတေပွင်ႇၸႂ်မၼ်းၵေႃႈယၢပ်ႇ။ ၵေႃႈၸၢမ်းတူၺ်းၶႃႈလႄႈ။ ပေႃးဝႃႈ ရတ်ႉၸၵၢၼ်ထီႉၵဝ်ႈၼႆႉ မၼ်းလီၶႃႈ။ ရတ်ႉၸၵၢၼ်ထီႉၵဝ်ႈၼႆႉ ပေႃးပဵၼ်လဵၼ်ႁႃႈဝၢတ်ႇ ပဵၼ်ရတ်ႉၸၵၢၼ်ထီႉၵဝ်ႈၼႆႉ ဢဝ်သွင်ႇဝႆႉၸပ်းတူဝ် ၼိုင်ႈၵေႃႉၼိုင်ႈဢၼ်။ ပေႃးဝႃႈမိူဝ်းမိူင်းတႆးၵေႃႈ လႅၵ်ႈမိူဝ်းလဵၼ်ႁႃႈဝၢတ်ႇ ရတ်ႉၸၵၢၼ်ထီႉၵဝ်ႈ ဢဝ်မိူဝ်းၸႅၵ်ႇၼႂ်းမိူင်းတႆး။ ပိူၼ်ႈသွင်ႇၼမ်ၼႃႇၶႃႈ တေႃႈလဵဝ်ၼႆႉၼႃႇ ပိူၼ်ႈသွင်ႇ မိူဝ်းထိုင်တွင်ႇၵျီးဢႃႉ တွင်ႇၵျီးၵေႃႈ ၵူၼ်းသွင်ႇၼမ်ၼႃႇ။ ၵူၼ်းတီႈတွင်ႇၵျီးၼႆႉ မိူဝ်ႈၵမ်းပူၼ်ႉၼႆႉ ႁႂ်ႈပေႃႈသြႃႇ ႁႃမိူဝ်းပၼ်ၶဝ် တႃႇငိုၼ်း 20,000 ငိုၼ်းထႆး။ ၶဝ်ဢဝ်ငိုၼ်း 20,000 ပၼ်မႃး ႁႂ်ႈပေႃႈသြႃႇလႅၵ်ႈပဵၼ် မဵတ်ႉႁႃႈဝၢတ်ႇ မဵတ်ႉႁႃႈဝၢတ်ႇ ၶွင်ရတ်ႉၸၵၢၼ်ထီႉၵဝ်ႈၼႆႉ မဵတ်ႉႁႃႈဝၢတ်ႇၼႃႇ တၢင်ႇမဵဝ်းဢဝ် ဢဝ်မဵတ်ႉႁႃႈဝၢတ်ႇလၢႆလၢႆ ရတ်ႉၸၵၢၼ်ထီႉၵဝ်ႈ ဢဝ်မိူဝ်းတီႈတွင်ႇၵျီးၶႃႈ။ ဢၼ်ၼႆႉၵေႃႈ ပိူၼ်ႈမိူဝ်းၶၢႆၵၼ်ၵႃႈၼႃႇၶႃႈ ပိူၼ်ႈၶၢႆၵၼ်ၵႃႈၼႃႇ။ တႄႇဝႃႈၼႆႉတႄႉ ပဵၼ်ၶူဝ်းသွင်ႇ ပဵၼ်တၢင်းယုမ်ႇယမ်ဝႃႈ 9559 ၼႆၶႃႈ။ ပေႃးဝႃႈမၢၼ်ႈၶဝ်ၵျိူၵ်ႈၼႃႇ 9559 ၼႆႉ မၢၼ်ႈၼႆႉၶဝ်ၵျိူၵ်ႈတူဝ်ၵဝ်ႈၼႃႇ မၢၼ်ႈၼႆႉၶဝ်ၵျိူၵ်ႈတူဝ်ၵဝ်ႈ။ ယဝ်ႉၵေႃႈ ဢၼ်မၼ်းပဵၼ်ႁႃႈဝၢတ်ႇ ႁႃႈဝၢတ်ႇၼႆႉသမ်ႉပဵၼ်တူဝ်ႁႃႈ ဢၼ်ၶုၼ်ႁေႃၶမ်းၼႆႉသမ်ႉပဵၼ်ပႃးထီႉၵဝ်ႈ ၶုၼ်ႁေႃၶမ်းသမ်ႉပႃးထီႉၵဝ်ႈၼႃႇ ၶုၼ်ႁေႃၶမ်းပႃးထီႉၵဝ်ႈၼႆႉပဵၼ်တူဝ်ၵဝ်ႈ ယဝ်ႉၵေႃႈ တူဝ်မဵတ်ႉႁႃႈဝၢတ်ႇသမ်ႉပဵၼ်တူဝ်ႁႃႈ ပဵၼ် 95 ၼႆၶႃႈ။ မၢၼ်ႈၶဝ်ၵျိူၵ်ႈၼႃႇ မၢၼ်ႈၶဝ်သွင်ႇ တီႈတွင်ႇၵျီးတႄႉ ၶဝ်မႃးသိုဝ်ႉမိူဝ်းတႃႇငိုၼ်း 20,000 ငိုၼ်းထႆးၶႃႈၼႃႇ ပဵၼ်မဵတ်ႉႁႃႈဝၢတ်ႇလၢႆလၢႆ ၶဝ်မိူဝ်းၶၢႆ။ တႄႇလုင်းသြႃႇယိၼ်းဝႃႈ ၶဝ်ၶၢႆၵႃႈၼႃႇ ၶဝ်ၶၢႆၵႃႈၼႃႇ မဵတ်ႉႁႃႈဝၢတ်ႇၼၼ်ႉၼႃႇ ၶဝ်ၶၢႆၵႃႈၼႃႇ။ ၶဝ်ၶၢႆၼႆႉ မိူဝ်ႈတႄႇၼႆႉ ၶၢႆ 50,000 ၶႃႈ ၼိုင်ႈဢၼ်ၼႆႉၼႃႇ ၶၢႆ 50,000 မၼ်းၶၢႆလီၼႃႇ။ ႁဵတ်းမိူဝ်ႈလဵဝ်လႆႈၵႃႈလိူဝ်ၼၼ်ႉၼႃႇ မဵတ်ႉႁႃႈဝၢတ်ႇ ပဵၼ်ၶုၼ်ႁေႃၶမ်းပႃးထီႉၵဝ်ႈ ယဝ်ႉၵေႃႈ ပိူၼ်ႈမိူဝ်းၶၢႆတီႈတွင်ႇၵျီးၼႃႇ 50,000 ပိူၼ်ႈသွင်ႇဝႆႉၸပ်းတူဝ်ၼၼ်ႉၶႃႈၼႃႇ မၼ်းပဵၼ်ၶူဝ်းသွင်ႇလီ ပေႃးဝႃႈမၢၼ်ႈၼႆႉ ၶဝ်ၵျိူၵ်ႈ 95 ၼႆဝႃႇ ၼႆႉ ဢၼ်ၼႆႉၵေႃႈ တႆးႁဝ်းၵေႃႈ လူဝ်ႇလႆႈသွင်ႇ တႆးတင်းထႆးၼႆႉ ပဵၼ်ပီႈၼွင်ႉၵၼ် ၶုၼ်ႁေႃၶမ်းတႆးၵေႃႈ ၶုၼ်ႁေႃၶမ်းထႆး ၶုၼ်ႁေႃၶမ်းထႆးၵေႃႈ ၶုၼ်ႁေႃၶမ်းတႆး ႁဝ်းၼႆႉပဵၼ်ၵူၼ်းၶိူဝ်းလဵဝ်ၵၼ်ၼေႃႈ။ တႆး ထႆး လၢဝ်းၼႆႉ ႁဝ်းပဵၼ်ၶိူဝ်းလဵဝ်ၵၼ်ၼေႃႈ ပေႃႈမႄႈႁဝ်းၵေႃႈပဵၼ်ၵေႃႉလဵဝ်ၵၼ်ၼေႃႈ။ ၵူၺ်းၵႃႈ မိူဝ်ႈႁဝ်းယူႇတီႈလွႆဢၢႆႈတႆး လူင်းမႃးၸွမ်းၽင်ႇၼမ်ႉမႄႈလိူင် လူင်းမႃးၸွမ်းၽင်ႇၼမ်ႉလိူင် ယဝ်ႉၵေႃႈလူင်းမႃးၽင်ႇၼမ်ႉၶူင်း ႁဵတ်းၼႆႁေၵေႃႈ တႃႇၸုမ်းၼႆႉ လွင်ႈႁိူဝ်းၸွမ်းၽင်ႇၼမ်ႉလမ် ၵႂႃႇမီးယူႇတီႈမိူင်းဝႅတ်ႉၼၢမ်း ပိူၼ်ႈႁွင်ႉဝႃႈတႆးလမ် မႄႈၼမ်ႉလမ်။ တႃႇၸုမ်းၼႆႉ လွင်ႈႁိူဝ်းလူင်းၸွမ်းၼမ်ႉၶွင် ၵေႃႈမႃးပဵၼ်လၢဝ်း မႃးပဵၼ်ထႆး မႃးပဵၼ်ဢီႇသၢၼ် ၸိူဝ်းၼႆႉ။ တႃႇၸုမ်းၼႆႉ လွင်ႈႁိူဝ်း ၶီႇႁိူဝ်းလူင်းၸွမ်းၼမ်ႉၶူင်း ၵေႃႈမႃးပဵၼ်တႆးလူင်။ တႆးလူင်ၵေႃႈ ယူႇတီႈၼႂ်းမိူင်းတွင်ႇၵျီး ပၢင်လူင် လွႆလႅမ် မိူင်းပၼ်ႇ လၢင်းၶိူဝ်း မွၵ်ႇမႆႇ မိူင်းသူႈ မိူင်းမိတ်ႈ မိူင်းၵွင်း မိူင်းယၢင်း မိူင်းၵုတ်ႈ ၸၢမ်ၵႃး လွၵ်ႉၸွၵ်ႇ ၸိူဝ်းၼႆႉၼႆႉ ပဵၼ်တႆးလူင်။ ႁဵတ်းသင်လႄႈ တႆးလူင်ၼႆႉၼႆႉ ၸုမ်းယႂ်ႇလိူဝ်ပိူၼ်ႈၼႆၶႃႈဝႃႈ၊ မၼ်းပဵၼ်ၸုမ်းဢၼ်ယႂ်ႇလိူဝ်ပိူၼ်ႈ။ တႆးၼႆႉ ၵူႈပွၵ်ႈပဵၼ်ၸုမ်းလဵဝ်ၵၼ်၊ လၢဝ်းၵေႃႈပဵၼ်တႆး၊ ထႆးၵေႃႈပဵၼ်တႆး။ ၵူၺ်းၵႃႈ ပေႃးႁဝ်းလွင်ႈႁိူဝ်းလူင်းၸွမ်းၼမ်ႉ ဢၼ်လွင်ႈၸွမ်းၼမ်ႉၶွင်ၵေႃႈ မႃးပဵၼ်လၢဝ်း မႃးပဵၼ်လၢဝ်း မႃးပဵၼ်ဢီႇသၢၼ် ထႆး ၸိူဝ်းၼႆႉ။ ဢၼ်လွင်ႈၵႂႃႇၸွမ်းမႄႈၼမ်ႉလမ်ၵေႃႈ ၵႂႃႇမီးတီႈဝႅတ်ႉၼၢမ်း ၵေႃႈပဵၼ်တႆးလမ်။ ၵမ်းၼႆႉ ဢၼ်လွင်ႈၸွမ်းၼမ်ႉမႄႈလိူင် လူင်းမႃးၸွမ်းၼမ်ႉၶူင်းၵေႃႈ မႃးပဵၼ်တႆးလူင် တႆးလူင်မိူၼ်ႁဝ်းၶႃႈၼႆႉ။ ႁဵတ်းၸိူင်ႉၼႆၶႃႈဢေႃႈ။ ယွၼ်ႉဝႃႈၸိူင်ႉၼၼ်လႄႈ တႆးႁဝ်းၶႃႈ ႁႂ်ႈဢွၼ်ၵၼ် သိုဝ်ႉလဵၼ် 5 ဝၢတ်ႇ လဵၼ် 5 ဝၢတ်ႇၼႃႇ ဢၼ်ပဵၼ်ၶုၼ်ႁေႃၶမ်းပႃးတီႈၵဝ်ႈၼၼ်ႉ ဢဝ်သွင်ႇဝႆႉၸပ်းတူဝ်ၸပ်းၶိင်းၶႃႈ ပဵၼ်သီႇရိမွင်းၶူၼ်းၶႃႈၼၼ်ႉ ပဵၼ်သီႇရိမွင်းၶူၼ်း။ ပေႃးဝႃႈတီႈတွင်ႇၵျီးတႄႉ ၶဝ်သွင်ႇၵၼ်ၼႆဢႃႈ ၶဝ်မႃးသိုဝ်ႉ ႁႂ်ႈလုင်းသြႃႇ ဢဝ်မဵတ်ႉ 5 ဝၢတ်ႇလၢႆလၢႆၼႆႉ လႅၵ်ႈမိူဝ်း တႃႇငိုၼ်း 20,000 ၶႃႈ 20,000 ငိုၼ်းထႆး ၶဝ်မိူဝ်းၶၢႆၵႃႈၼႃႇၼႆဝႃႈ။ ၼႆႉၵေႃႈပဵၼ်ၶူဝ်းသွင်ႇလီ မၼ်းပဵၼ်တၢင်းယုမ်ႇယမ်ၶႃႈ ပဵၼ်တၢင်းယုမ်ႇယမ် မိူၼ်ၼင်ႇဝႃႈ မၼ်းသုၵ်ႉသၵ်ႉၶႃႈဝႃႈ ၸိူဝ်းၶဝ်သွင်ႇၼၼ်ႉၼႆႉ ပိူၼ်ႈၵေႃႈဢမ်ႇၵႂႃႇတိုၵ်းၵၼ် ပိူၼ်ႈၵေႃႈဢမ်ႇၵႂႃႇၵဵပ်းသိုၵ်းမႂ်ႇ ပိူၼ်ႈၵေႃႈဢမ်ႇၵႂႃႇၼိၵ်ႉၸၢၵ်ႈၶဝ်ၼႆဝႃႈ။ လႄႈဝႃႈ ၽုင်းတၶူဝ်း ၶုၼ်ႁေႃၶမ်းၸွႆႈၶဝ် ၸိူဝ်းၶဝ်လႆႈသွင်ႇၼႆႉ ၶဝ်ဢမ်ႇၺႃးၼိၵ်ႉၸၢၵ်ႈၼႆၶႃႈ။ ပီႈၼွင်ႉဢၼ်ယူႇတၢင်းၵျွၵ်ႉမႄးၼႆႉ ၺႃးပလွင်ၼိၵ်ႉၸၢၵ်ႈ ၺႃးမၢၼ်ႈၼိၵ်ႉၸၢၵ်ႈ ၺႃးၶူဝ်းၶဵဝ်ၼိၵ်ႉၸၢၵ်ႈ ႁႂ်ႈၼႆ ႁႄႉၵေႃႈ ၶဝ်ဢမ်ႇလႆႈသွင်ႇ ၶုၼ်ႁေႃၶမ်းပႃးတီႈၵဝ်ႈၼႆၶႃႈ ၶဝ်ဝႃႈၸိူင်ႉၼၼ်။ ၶဝ်ၵေႃႈတေၶတ်းၸႂ်ဢဝ်မိူဝ်းၶၢႆၶႃႈ။ တေႃႈလဵဝ်ၼႆႉ မီးၵူၼ်းဢဝ်ၶိုၼ်ႈမိူဝ်း မီးၶိုၼ်ႈမိူဝ်းႁွတ်ႈတၢင်းၵျွၵ်ႉမႄးၼႃႇ မိူဝ်းႁွတ်ႈတၢင်းၵျွၵ်ႉမႄး ႁႂ်ႈလႆႈသွင်ႇၵၼ်။ ၵေႃႈၵူၼ်းမိူင်းၼႆႉ တႄႉလူဝ်ႇလႆႈယူႇၵတ်းၵတ်းယဵၼ်ယဵၼ်ၵၼ်ၼႃႇ။ သမ်ႉပေႃးဝႃႈ ၶုၼ်ပႃးလႂ်မႃးၵေႃႈ မၼ်းလိူဝ်လႆႈၼႃႇၼေႃႈ။ ပေႃးဝႃႈ ၶုၼ်ပႃးလႂ် ပႅၵ်ႇၵွင်ႈမႃး ႁဝ်းၵေႃႈ ဢေႃႈၶႃႈ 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 တိၵ်းတိၵ်းၼႃႇ။ ႁဝ်းပဵၼ်ၵူၼ်းမိူင်း ၵျွင်းၽၵ်းၵႃႇ ယူဝ်းယူဝ်းၵူၺ်း။ ပေႃးႁဝ်းပဵၼ်ၵူၼ်းမိူင်း ယူဝ်းယူဝ်း ၵျွင်းဢုပၵႃႇ ယူဝ်းယူဝ်းၼႆႉ ႁဝ်းၶႃႈသူးတွင်းႁႂ်ႈလႆႈ ၵႂႃႇတၢင်းလႂ်ၵေႃႈ လွတ်ႈၽေး ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေး ၵႂႃႇႁဵတ်းသူၼ်ႁဵတ်းၼႃးၵေႃႈ ႁႂ်ႈမီးလွင်ႈထၢင်ႇႁၢင်ႈ ၽုၵ်ႇသွမ်ႈ ပေႃးၽုၵ်ႇဢွၵ်ႇမႃးၵေႃႈ မီးထၢင်ႇႁၢင်ႈ ဢဝ်ၵႂႃႇၶၢႆ။ ႁဝ်းလူဝ်ႇၸိူင်ႉၼၼ်ၵူၺ်းၼႃႇ။ ႁဝ်းဢမ်ႇလူဝ်ႇလွင်ႈၼိၵ်ႉၸၢၵ်ႈၵၼ်ၼႃႇ လွင်ႈတိုၵ်းၵၼ်ၵေႃႈ ႁဝ်းဢမ်ႇလူဝ်ႇ လွင်ႈၼိၵ်ႉၸၢၵ်ႈၵၼ်ၵေႃႈ ႁဝ်းဢမ်ႇလူဝ်ႇ ႁဝ်းဢမ်ႇၶႂ်ႈယိၼ်း ႁဝ်းဢမ်ႇၶႂ်ႈႁၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽွမ်ႉၵၼ်သိုဝ်ႉ မဵတ်ႉ 5 ဝၢတ်ႇ ၶုၼ်ႁေႃၶမ်း ပႃးတီႈၵဝ်ႈ သွင်ႇၸပ်းတူဝ်ၵၼ်ၼမ်ၼမ်ၼႃႇ။ မၼ်းတေလႆႈၵုမ်းၶွင်းႁဝ်း ပဵၼ်ၵူၼ်းထွတ်ႈၵူၼ်းမျၢတ်ႈၼႃႇ။ ၶုၼ်ႁေႃၶမ်း ပႃးတီႈၵဝ်ႈၼႆႉ ပဵၼ်ၵူၼ်းထွတ်ႈၵူၼ်းမျၢတ်ႈ ပဵၼ်သူႇတေႃႇၵွင်းၶႃႈ ပဵၼ်သူႇတေႃႇၵွင်း။ ႁႂ်ႈပဵၼ်ႁၢင်ႈၶုၼ်ႁေႃၶမ်း ပႃးတီႈၵဝ်ႈၼႃႇ။ တီႈမိူင်းထႆးၼႆႉ ပိူၼ်ႈၵူဝ်းၵႂၢႆႇ မီးသွင်ၸဝ်ႈ ဢၼ်လင်ၼႃႇ။ ၶုၼ်ႁေႃၶမ်း ပႃးတီႈႁႃႈ ယဝ်ႉၵေႃႈ ၶုၼ်ႁေႃၶမ်း ပႃးတီႈၵဝ်ႈၼႃႇ သွင်ၸဝ်ႈၼႆႉ လင်လိူဝ်ပိူၼ်ႈ။ မၼ်းပဵၼ်သီႇရိမွင်းၶုၼ်းၼႃႇ သီႇရိမင်ႇၵလႃႇၼႃႇ။ မိူဝ်ႈၼႆႉၵေႃႈ ဢၼ်ပီႈၼွင်ႉထၢမ်မႃး မိူဝ်ႈၵႆႈ လႆႈတွပ်ႇလၢတ်ႈပၼ်ၵႂႃႇယဝ်ႉၼႃႇ။ ၵမ်းၼႆႉၵေႃႈ မဵတ်ႉ 5 ဝၢတ်ႇၶႃႈ မဵတ်ႉ 5 ဝၢတ်ႇ မဵတ်ႉ 5 ဝၢတ်ႇ ပဵၼ်မဵတ်ႉ 5 ဝၢတ်ႇ ငိုၼ်းထႆး ယဝ်ႉၵေႃႈ ပဵၼ်ႁၢင်ႈၶုၼ်ႁေႃၶမ်း ပႃးတီႈၵဝ်ႈၶႃႈၼႃႇ။ ဢၼ်ၼႆႉ လီတႄႉတႄႉၶႃႈ။ ဢဝ်သွင်ဝႆႉၸပ်းတူဝ် 094 247 27204 ဢၼ်ၼႆႉ ႁႃမႂ်ႇၼႃႇ။ 099 281 1722 ဢၼ်ၼႆႉ ႁႃမႂ်ႇၶႃႈ။ 092 3951 612 ဢၼ်ၼႆႉ ႁႃမႂ်ႇၶႃႈ။ 082 328 6535 ဢၼ်ၼႆႉ ၸႂ်ႉလႆႈၶႃႈ လီ။ 080 524 660 ဢၼ်ၼႆႉ ႁႃမႂ်ႇၶႃႈ။ မႅၼ်ႈၶႃႈယဝ်ႉ 9559 ၶုၼ်ႁေႃၶမ်း ပႃးတီႈၵဝ်ႈ ယဝ်ႉၵေႃႈ ပဵၼ်မဵတ်ႉ 5 ဝၢတ်ႇၼႃႇၶႃႈၼႃႇ။ တႅမ်ႈမႃးၵူႈၵေႃႉၵူႈၵေႃႉၶႃႈ တႅမ်ႈ 95 လႄႈ မၼ်းတေလႆႈႁူႉတီႈပွင်ႇၼႃႇ 95။ 59။ 062 0837 395 ဢၼ်ၼႆႉ ႁႃမႂ်ႇၶႃႈ။ လုင်းသြႃႇၵေႃႈ တႅမ်ႈသၢမ်ၵမ်းဢႃႉ တႅမ်ႈသၢမ်ၵမ်းဢႃႉ ပဵၼ်ဢီႈယႃႇ။ ၶုၼ်ႁေႃၶမ်း ပႃးတီႈၵဝ်ႈ ယဝ်ႉၵေႃႈ မဵတ်ႉ ၼၼ်ႉပဵၼ်မဵတ်ႉ 5 ဝၢတ်ႇၼႃႇ။ ၵဵပ်းၸူးဝႆႉၼႃႇ ၵဵပ်းၸူးဝႆႉ။ ပေႃးမိူဝ်းမိူင်းတႆးႁဝ်း မိူဝ်းပၼ်ပီႈပၼ်ၼွင်ႉႁဝ်း မိူဝ်းၸႅၵ်ႇၶဝ် ၸႅၵ်ႇၶဝ်လၢႆလၢႆၵူၺ်း ဝႃႈဢဝ်သွင်ႇဝႆႉၸပ်းတူဝ်ၼႃႇ ပဵၼ်ငိုၼ်းၶႂၼ်ထူင် ဝႃႈၼႆၶဝ်ၼႃႇ။ ပေႃးဝႃႈၸိူင်ႉၼၼ် ၶဝ်ၵေႃႈတေသွင်ႇၸပ်းတူဝ် ဢၵျူဝ်းတေလႆႈယူႇလီၵိၼ်ဝၢၼ် လွတ်ႈၽေး ၵႂႃႇတၢင်းလႂ်ၵေႃႈ ပိူၼ်ႈၼိၵ်ႉၸၢၵ်ႈၶဝ် ပေႃးဝႃႈမၼ်းပဵၼ်ၶုၼ်ႁေႃၶမ်း ပႃးတီႈၵဝ်ႈၼႃႇ။ 0618862447 ဢၼ်ၼႆႉ ႁႃမႂ်ႇၶႃႈ။ 098882201208 ႁႃမႂ်ႇၶႃႈ။ 06490477426 ႁႃမႂ်ႇၶႃႈ။ ဢဝ်ထႅင်ႈ 9559595995 မိူၼ်ၵၼ်ၶႃႈ။ ပေႃးဝႃႈ ၶုၼ်ႁေႃၶမ်းပႃးတီႈၵဝ်ႈ ယဝ်ႉၵေႃႈ ငိုၼ်းၼၼ်ႉ ပဵၼ်မဵတ်ႉ 5 ဝၢတ်ႇၼႃႇ၊ ဢဝ်သွင်ဝႆႉၸပ်းတူဝ်ၼႃႇ၊ သွင်ဝႆႉၸပ်းတူဝ် ဝႆႉသုင်သုင်ၼႃႇ၊ ဝႆႉသုင်သုင်။ ပေႃးပဵၼ်ၵူၼ်းသိုၵ်းတႄႉ ဢဝ်ၼဵပ်ႉသႂ်ႇတီႈမၢၵ်ႇႁူဝ်ၼႆႉၼႃႇ၊ ပေႃးပဵၼ်ၵူၼ်းသိုၵ်း ပေႃးပဵၼ်ၵူၼ်းသိုၵ်း ပေႃးပဵၼ်သိုၵ်းတႆးႁဝ်းၼႆႉ ဢဝ်ၼဵပ်ႉသႂ်ႇတီႈမၢၵ်ႇႁူဝ်ၼႆႉၼႃႇ၊ ဢဝ်ဝႆႉၼိူဝ်မၢၵ်ႇႁူဝ်။ ပေႃးဝႃႈ မၢၵ်ႇႁူဝ်ၼႆႉ မီးတီႈၼဵပ်ႉၼေႃႈ၊ ဢဝ်မဵတ်ႉ 5 ဝၢတ်ႇ ၼဵပ်ႉဝႆႉၼိူဝ်မၢၵ်ႇႁူဝ်ၼႃႇ။ ၵူၼ်းသိုၵ်းႁဝ်း ၵႂႃႇတိုၵ်းသိုၵ်းၵၼ်လႄႈၵေႃႈ လွတ်ႈၽေးလီၼႃႇ၊ ၽုင်းတၶူဝ်းယႂ်ႇ ၵႂႃႇတိုၵ်းတီႈလႂ်ၵေႃႈ လွတ်ႈၽေးလီၼႃႇ။ တိုၵ်းတီႈလႂ်ၵေႃႈ ႁႂ်ႈပေႉ၊ ႁႄႉတီႈလႂ်ၵေႃႈ ႁႂ်ႈလႆႈၼႃႇ။ တိုၵ်းတၢင်းလႂ်ၵေႃႈ ႁႂ်ႈပေႉ၊ ႁႄႉတၢင်းလႂ်ၵေႃႈ ႁႂ်ႈလႆႈၼႃႇ။ ႁႂ်ႈမင်ႇၵလႃႇ ဢၼ်မုၼ်ငဝ်း ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်း ပႃးတီႈၵဝ်ႈ ၸွမ်းၵုမ်းၶွင်းၼႃႇ။ တိုၵ်းတီႈလႂ်ၵေႃႈ ႁႂ်ႈပေႉ၊ ႁႄႉတီႈလႂ်ၵေႃႈ ႁႂ်ႈလႆႈၼႃႇ။ ၵႃႉၶၢႆၵေႃႈ ႁႂ်ႈၵႃႉ သိုဝ်ႉလႆႈၶၢႆမျၢတ်ႈ ၵႃႉဢွင်ႇၶၢႆမၢၼ်ၼႃႇ။ ႁဵတ်းၵၢၼ်ၵေႃႈ ၶိုၼ်ႈယႂ်ႇမႂ်ႇသုင်ၼႃႇ။ 0932522600 ႁႃမႂ်ႇၶႃႈ။ 0949978378 ႁႃမႂ်ႇၶႃႈ။ ၵူတ်းသျႄးႁႂ်ႈၵမ်းၼေႃႈ၊ ၵူတ်းသျႄးႁႂ်ႈၵမ်း၊ သျႄးႁႂ်ႈၵူၼ်းႁၼ်ၼမ်ၼမ်။ သျႄးႁႂ်ႈၵမ်းၶႃႈၼႃႈ၊ သျႄးပၼ်တႆးၵေႃႉတႆးသေႇၵမ်း။ ပေႃးဝႃႈ ပေႃးဢမ်ႇသျႄးၼႆ ၶဝ်တေထၢမ်ဝႃႈ ဢမ်ႇသျႄးပၼ်ႁဝ်းလႃႇ ႁဝ်းဢမ်ႇလႆႈႁၼ်ဢိူဝ်ႈၼႆ။ ၵူတ်းသျႄးၵမ်း၊ ၵူတ်းသျႄးၶႃႈ ၵူတ်းသျႄးၶႃႈ ပေႃႈမႄႈပီႈၼွင်ႉႁဝ်း။ ၸွႆႈၵၼ်ၵိၼ်ၸင်ႇဝၢၼ် ၸွႆႈၵၼ်ႁၢမ်ၸင်ႇဝဝ် ၸွႆႈၵၼ်ဢဝ်ၸင်ႇလႆႈ။ တွင်းၸႂ်ၼႆႉႁႃႉ။ သျႄးၵမ်းၶႃႈၼႃႈ။ သျႄးၶႃႈ သျႄးၶႃႈ။ တႆးၵေႃႉတႆးသေႇၵမ်း။ ပေႃးဝႃႈ ပေႃးဢမ်ႇသျႄးၼႆ ၶဝ်တေထၢမ်ဝႃႈ ဢမ်ႇသျႄးပၼ်ႁဝ်းလႃႇ ႁဝ်းဢမ်ႇလႆႈႁၼ်ဢိူဝ်ႈၼႆ။ ၵူတ်းသျႄးၵမ်း၊ ၵူတ်းသျႄးၶႃႈ ၵူတ်းသျႄးၶႃႈ ပေႃႈမႄႈပီႈၼွင်ႉႁဝ်း။ ၸွႆႈၵၼ်ၵိၼ်ၸင်ႇဝၢၼ် ၸွႆႈၵၼ်ႁၢမ်ၸင်ႇဝဝ် ၸွႆႈၵၼ်ဢဝ်ၸင်ႇလႆႈ။ ၵူတ်းသျႄးၶႃႈ ၵူတ်းသျႄး ၵူႈၵေႃႉ ၵူႈၵေႃႉ သျႄးၼမ်ၼမ်ၶႃႈၼႃႈ။ 0618983852။ ပေႃးႁႂ်ႈၶႅမ်ႉၼႆ မၼ်းလူဝ်ႇမီး 18 ၼႆႉ 1881 ၼႃႈ 1881 ပိူၼ်ႈတိုၼ်းဢဝ် ၼႃႈ ပေႃးႁႂ်ႈၶႅမ်ႉတႄႉတႄႉ။ ၵူၺ်းၵႃႈ ပေႃးဝႃႈ ၸႂ်ႉလႆႈယူႇၵႃႈ ၵႃႈၼႆႉၵေႃႈ ၼႆၵေႃႈ ၸႂ်ႉလႆႈၵေႃႈ ၸႂ်ႉလႆႈ ၵူၺ်းၵႃႈ မၼ်းႁႂ်ႈလွတ်ႈၼႆ မၼ်းလွတ်ႈၼႃႈ မၼ်းလွတ်ႈ မၼ်းလွတ်ႈ လွင်ႈတၢင်းယုပ်ႈယွမ်း။ 0992245529 ဢၼ်ၼႆႉလီဢႃႈ လီတႄႉတႄႉၶႃႈ။ 0994054798 ဢၼ်ၼႆႉႁႃမႂ်ႇၼႃႈ။ 0943807084 ႁႃမႂ်ႇၶႃႈ။ 062-649-8639။ ဢၼ်ၼႆႉ ၶႅမ်ႉဢႃႈ ၶႅမ်ႉတႄႉတႄႉၶႃႈ လီတႄႉတႄႉ။ 097-693-5701-6။ ႁႃမႂ်ႇၶႃႈ။ ပေႃႈသြႃႇ ႁႂ်ႈၶိုၼ်ႈယႂ်ႇမႂ်ႇသုင် ၵႂႃႇမိူဝ်းၼႃႈ တိၵ်းတိၵ်းသေၵမ်းၶႃႈ။ သႃႇထုၶႃႈ သႃႇထုၶႃႈ သႃႇထု။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ သႃႇထုသၢမ်ၵမ်း ၶွပ်ႈၸႂ်သၢမ်ၵမ်း ၸူမ်းၼႃႇ ၼႃႇ ၸူမ်းၼႃႇ။ ပေႃးဝႃႈ သူးတွင်းပၼ် ႁႂ်ႈယူႇလီၵိၼ်ဝၢၼ်ၼႆ ၸူမ်းၼႃႇ။ ပေႃးဝႃႈ လုင်းသြႃႇ ယူႇလီၵိၼ်ဝၢၼ်ၵေႃႈ မႃးလၢတ်ႈတေႃႇသူၸဝ်ႈလႆႈ ၵူႈဝၼ်း ၵူႈဝၼ်းဢႃႈ ၼႃႇ။ ပေႃးဝႃႈ ယူႇလီၵိၼ်ဝၢၼ်ၼႃႇ မႃးလၢတ်ႈ ၵူႈဝၼ်း ၵူႈဝၼ်း။ ပေႃးဢမ်ႇမီးႁႅင်းၼႆ ဢမ်ႇၸၢင်ႈလၢတ်ႈၼႃႇ။ လၢတ်ႈၵႂၢမ်းၵေႃႈ လူဝ်ႇမီးႁႅင်း ႁႅင်းတူဝ် ႁႅင်းၸႂ် ႁႅင်းသတိ ၺၢၼ်ႇပိင်ႇၺႃႇ မၼ်းလူဝ်ႇတဵမ်ထူၼ်ႈ ၸင်ႇၵွႆႈၸၢင်ႈလၢတ်ႈ။ ပေႃးဢမ်ႇမီးႁႅင်းၵေႃႈ ဢမ်ႇၸၢင်ႈလၢတ်ႈတေႃႇၵၼ်ၼႃႇ။ ယွၼ်းႁႂ်ႈယူႇလီၵိၼ်ဝၢၼ်ၼႆ ၶႃႈၵေႃႈၸူမ်းၼႃႇဝႃႈ ႁႂ်ႈသူၸဝ်ႈၵေႃႈ ယူႇလီၵိၼ်ဝၢၼ်ၼႃႇ။ လုင်းသြႃႇမိူင်းလီၵေႃႈ ႁႂ်ႈယူႇလီၵိၼ်ဝၢၼ် မိူၼ်ၵၼ်ၶႃႈၼေႃႈ။ ႁႂ်ႈလႆႈယူႇလီၵိၼ်ဝၢၼ်မိူၼ်ၵၼ်။ 065-537-899 ဢၼ်ၼႆႉမီး 37 ၶႃႈ။ ပေႃးမီး 37 ၼႆႉ လူဝ်ႇႁႃမႂ်ႇၶႃႈၼေႃႈ။ လႅၵ်ႈမႂ်ႇ ႁႃမႂ်ႇ ႁႃမႂ်ႇ လႅၵ်ႈမႂ်ႇၶႃႈ။ 096 ဢဝ်ၵႃႈလႂ်ၼႆႉ ဢၼ်ပေႃးၶႂ်ႈဢဝ်ၶႃႈ။ 096-845-6544 ဢၼ်ၼႆႉၶႅမ်ႉဢႃႈ။ ယဝ်ႉၵေႃႈ 062-743-6857 ဢၼ်ၼၼ်ႉ မၼ်းမီး 27 ၶႃႈ။ 27 ၼႆႉ ဢမ်ႇလွတ်ႈတၢင်းၼႆႉၶႃႈၼေႃႈ။ ႁႃမႂ်ႇၶႃႈ။ 094-958-0259 ဢၼ်ၼႆႉၵေႃႈ ႁႃမႂ်ႇ။ 099-324-5787 ဢၼ်ၼႆႉလီဢႃႈ လီတႄႉတႄႉၶႃႈၼႆႉ ၶႅမ်ႉၵျႃႉ။ 099-854-78289 ဢၼ်ၼႆႉပဵၼ်သထေးလူင်ၼႆႉ သထေးလူင်ၵေႃႉၼႆႉ ၶႅမ်ႉၵျႃႉ။ 095-692868 ဢၼ်ၼႆႉ ႁႃမႂ်ႇၶႃႈ။ 06 ၵွၼ်ႇတေႃႇၶႃႈ 099 ဢမ်ႇၸႂ်ႈၶႃႈ 099 ၼႆႉ ဢၢၼ်ႇဢဝ်ၶႃႈၼႆႉ 083-483-5553 ဢၼ်ၼႆႉၵေႃႈ ၸႂ်ႉလႆႈၶႃႈ 5553။ 098-975-65305 ၼႆႉ ဢၼ်ၼႆႉ ႁႃမႂ်ႇၶႃႈ။ ပေႃးၽႂ်ၶႂ်ႈလႆႈ ပိူဝ်းထူဝ်းလီလီၼႆႉ မႃးသိုဝ်ႉတီႈ ပေႃႈသြႃႇမိူင်းလီၼႃႇ။ ပေႃႈသြႃႇမိူင်းလီ ၶၢႆပိူဝ်းထူဝ်းလီလီ ပၼ်သူၸဝ်ႈ။ တီႈထႅၵ်ႉၵေႃႈမီး ဝၼ်းတူႈၶေႃးၵေႃႈမီး ထူးမုၵ်ႉၵေႃႈမီး မၢႆးၵေႃႈမီး။ 099-314-6195 ဢၼ်ၼႆႉ ႁႃမႂ်ႇၼႃႇ။ 096-6787-5143 ဢၼ်ၼႆႉ ႁႃမႂ်ႇၶႃႈ။ 094-224-332-506 ႁႃမႂ်ႇၶႃႈ။ 098-027-442 ႁႃမႂ်ႇၶႃႈ။ 064-086-4682 ႁႃမႂ်ႇၶႃႈ။ 094-631-1113 ႁႃမႂ်ႇၶႃႈ။ ဝဵင်း 50 ဢမ်ႇမီးၶႃႈ ဢဝ်လဵၼ် 5 ဝၢတ်ႇတႅၼ်း လႆႈၶႃႈဢေႃႈ။ ဢဝ်လဵၼ် 5 ဝၢတ်ႇၼၼ်ႉၼႃႇလီ ၼႃႇ သိုဝ်ႉလဵၼ် 5 ဝၢတ်ႇၼၼ်ႉၼႃႇလီ လဵၼ် 5 ဝၢတ်ႇ လဵၼ် 5 ဝၢတ်ႇၼၼ်ႉၼႃႇ လီလိူဝ်ပိူၼ်ႈၼႃႇ ၼႃႇ။ 062-083-377395 ႁႃမႂ်ႇၶႃႈ။ 065-235-8717 ၸႂ်ႉလႆႈၶႃႈ။ 097-991-2826 ႁႃမႂ်ႇၶႃႈ။ 353-37899 ႁႃမႂ်ႇၶႃႈ။ 092-558-601771 ႁႃမႂ်ႇၶႃႈ။ 081-414-8530 ႁႃမႂ်ႇၶႃႈ။ တီႈထႅၵ်ႉ ၶၢႆၼိုင်ႈသိမ်း ၵႃႈႁိုဝ်ၶႃႈ။ တီႈထႅၵ်ႉၼႆႉ ဢမ်ႇၵႃႈၼေႃႈ၊ ဝၼ်းတူႈၶေႃးၵေႃႈ ဢမ်ႇၵႃႈၼႃႇ၊ တီႈထႅၵ်ႉၵေႃႈ ဢမ်ႇၵႃႈ၊ ဝၼ်းတူႈၶေႃးၵေႃႈ ဢမ်ႇၵႃႈ။ ပေႃးဝႃႈ ၶၢႆဢၼ်ၵႃႈႁိုဝ်ၼႆၵေႃႈ လူဝ်ႇမႃးလိူၵ်ႈဢဝ်။ ပေႃးလိူၵ်ႈဢၼ်ပေႃးၵေႃႈပေႃး၊ ပေႃးလိူၵ်ႈဢၼ်ၵႃႈၵေႃႈၵႃႈၼႃႇ။ ပေႃးဝႃႈ ပေႃးတီႈသုတ်းၼႆႉ ၵႃႈႁိုဝ်ၼႆ ပေႃးတီႈသုတ်းၼႆႉၼႃႇ တင်ႈတႄႇဢဝ် 1,500 ၶိုၼ်ႈၵႂႃႇတၢင်းၼိူဝ်၊ 1,500 ၶိုၼ်ႈၵႂႃႇတၢင်းၼိူဝ်။ ၸႂ်ႈဝႃႈ မီးၵူၼ်းၵျိူၵ်ႈၼႃႇ 83 တူဝ်ၼႆႉ၊ ပေႃးမီး 83 တူဝ်ၼႆႉ ၵူၼ်းၵျိူၵ်ႈၼႃႇ။ ပေႃးဝႃႈ 8 ၼႆႉ ပွင်ႇဝႃႈ မၢၵ်ႈမီး ပဵၼ်သထေး ႁတ်းႁၢၼ် လႅတ်းသႅဝ်း ဢမ်ႇၵူဝ်ၽႂ်ၼႆဝႃႈ၊ ဢမ်ႇၵူဝ်ၽႂ်ၼႆဝႃႈ။ 099-167-8827 ႁႃမႂ်ႇၶႃႈ။ 092-528-3930 ႁႃမႂ်ႇၶႃႈ။ 094-908-5069 ႁႃမႂ်ႇၶႃႈ။ သိမ်းမၢႆး မီးယူႇၶႃႈႁႃႉၼႃႇ၊ သိမ်းမၢႆးၵေႃႈမီးၶႃႈ၊ သိမ်းမၢႆးၵေႃႈမီး၊ မၢႆးၵေႃႈမီး၊ တိၵ်ႉထွၵ်ႉၵေႃႈမီး၊ ယူႇထုပ်ႉ ဢမ်ႇၸႂ်ႈ တႄႉယူႇထုပ်ႉမုၵ်ႉၼႃႇ၊ ထုပ်ႉမုၵ်ႉၵေႃႈမီး။ 099-484-2848၊ 099-485-6619။ ဢၼ်လႂ်တေလီၶႃႈ ပေႃႈသြႃႇ ၵူၼ်းၸၢႆးၸႂ်ႉ၊ ပေႃးၵူၼ်းၸၢႆးၸႂ်ႉၵေႃႈ 19 ၼႃႇ၊ ၵူၼ်းၸၢႆးၸႂ်ႉၵေႃႈ 19 ၼၼ်ႉၼႃႇ၊ ပၢႆပဵၼ် 19 ၼၼ်ႉၼႃႇ၊ 099-485-6619 ၼႃႇ၊ ၵူၼ်းၸၢႆး 19 ဢႃႇ။ မႄႈယိင်းၼႆႉ ဢဝ် 428 ၼၼ်ႉၼႃႇ မႄႈယိင်းၼႃႇ။ 063-485-9986 ဢၼ်ၼႆႉ ၶႅမ်ႉဢႃႈ လီတႄႉတႄႉၶႃႈ။ 063-3073-2562 ႁႃမႂ်ႇၶႃႈ။ 062-995-4342၊ 062-671-4747 ႁႃမႂ်ႇၶႃႈ။ ပေႃႈသြႃႇယူႇဝႆႉတီႈလႂ်ၶႃႈ။ ပေႃႈသြႃႇယူႇၵဵင်းမႆႇၼႃႇ၊ ၵဵင်းမႆႇ မိူင်းထႆးၼႃႇ။ 063-378-30003 ၼႃႇ၊ ႁႃမႂ်ႇၼႃႇ၊ ႁႃမႂ်ႇၶႃႈ။ 066-3662-3923 ဢၼ်ၼႆႉႁႃ ၶႅမ်ႉဢဝ်ၶႃႈ ၶႅမ်ႉဢဝ်။ ဢမ်ႇၸႂ်ႈ ငိုၼ်းၶွၼ်ထူင်ၼႆႉ လူဝ်ႇဢဝ်မဵတ်ႉ 5 ဝၢတ်ႇ၊ မဵတ်ႉ 5 ဝၢတ်ႇ ႁႂ်ႈပဵၼ်ၶုၼ်ႁေႃၶမ်းပႃးထီႉၵဝ်ႈ ၼႃႇ၊ မဵတ်ႉ 5 ဝၢတ်ႇ ႁႂ်ႈပဵၼ်ၶုၼ်ႁေႃၶမ်းပႃးထီႉၵဝ်ႈ ပေႃးငိုၼ်းၶွၼ်ထူင်လႄႈ ပေႃးဝႃႈ 83 တူဝ်ၼႆႉ လူဝ်ႇၸႂ်ႉပဵၼ် ပိူဝ်းထူဝ်းရသပ်း လူဝ်ႇၸႂ်ႉပဵၼ်မၢႆၽူင်းၼႃႇ ၵူၺ်း မၼ်းလီ လီ ပေႃးၸႂ်ႉၼႂ်းမၢႆၽူင်းတႄႉလီ ပေႃးသွင်ႇတႄႉဢမ်ႇလီ။ 062-145-7395 ႁႃမႂ်ႇၶႃႈ။ 062-416-5026 ႁႃမႂ်ႇၶႃႈ။ 094-958-0259 ဢၼ်ၼႆႉႁႃမႂ်ႇၶႃႈ။ 062-959-4342 ဢၼ်ၼႆႉၸႂ်ႉလႆႈၶႃႈ။ 094-347-8952။ ၸႂ်ႉလႆႈၶႃႈ။ 094-264-5004 ႁႃမႂ်ႇၶႃႈ။ 080-489-7969 ႁႃမႂ်ႇၶႃႈ။ 094-264 ဢၼ်ၼႆႉဢၢၼ်ႇယဝ်ႉ။ 065-1139-096၊ 0996 ၼေႃႈ ႁႃမႂ်ႇၶႃႈ။ 062-032-3432 ဢၼ်ၼႆႉႁႃမႂ်ႇၶႃႈ။ 092-842-9434 ဢေႃႈၶႃႈ ၸႂ်ႉလႄႈ ၵူၼ်းၸၢႆးၸႂ်ႉၼေႃႈ။ 099-4785-5 ဢမ်ႇၸႂ်ႈၶႃႈ။ 099-478-5886၊ 082-464-7782။ ၸႂ်ႉတင်းသွင်ဢၼ်ၵေႃႈလႆႈ တင်းသွင်ဢၼ်ၶႃႈ လီတင်းသွင်ဢၼ်။ ႁၼ်ၶဝ်ဢဝ်လူင်းတႄႉ ပႅင်ႇ 20 ၼိုင်ႈပႅင်ႇ၊ ပႅင်ႇ 100 ၼိုင်ႈပႅင်ႇ၊ ပႅင်ႇ 50 ၼိုင်ႈပႅင်ႇသေ လဵၵ်ႈထၢႆႉႁႂ်ႈပဵၼ်တူဝ်ၼပ်ႉ လဵၵ်ႈထၢႆႉႁႂ်ႈပဵၼ်တူဝ်ၼပ်ႉ ဢၼ်ၼၼ်ႉပဵၼ်ၵူၼ်းထႆးၶဝ်လူင်း တႄႇဝႃႈ ဢၼ်မဵတ်ႉ 5 ဝၢတ်ႇၼႆႉ ပိူၼ်ႈမိူဝ်းသွင်ႇၼႂ်းမိူင်းတႆး ပိူၼ်ႈႁၼ်ဢၵျူဝ်း ၵူၼ်းတွင်ႇၵျီးၶဝ်သွင်ႇႁႂ်ႈႁၼ်ဢၵျူဝ်း မဵတ်ႉ 5 ဝၢတ်ႇၼႃႇ မဵတ်ႉ 5 ဝၢတ်ႇ ၵူၺ်းၵႃႈပဵၼ်ၶုၼ်ႁေႃၶမ်းပႃးထီႉၵဝ်ႈ ပိူၼ်ႈသွင်ႇႁႂ်ႈပိူၼ်ႈႁၼ်ဢၵျူဝ်း ပိူၼ်ႈၶိုၼ်းမႃးသိုဝ်ႉမိူဝ်းထႅင်ႈ ပိူၼ်ႈမိူဝ်းၶၢႆတီႈတွင်ႇၵျီး။ ၵမ်းၼႃႈ ၽုၺ်ႇတြႃးၵၼ်။ တြႃး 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 တေၵိုတ်းဢႃႈ။ 082-914-414-456 ဢၼ်ၼႆႉ ၶႅမ်ႉတႄႉတႄႉၼႆႉ။ 456 ၼႆႉ ပဵၼ်သထေးၼႆႉ။ 092-688-239-979 ဢၼ်ၼႆႉၵေႃႈ ၶႅမ်ႉဢႃႈ။ 099-373-1482 ဢၼ်ၼႆႉ ႁႃမႂ်ႇ။ 062 062-314-8898 ၼႆႉၼေႃႈ။ ဢၼ်ၼႆႉ ႁႃမႂ်ႇၶႃႈ။ 082-390-6505 ဢၼ်ၼႆႉ ႁႃမႂ်ႇၼႃႈ။ 080-5565-5568 ၼႃႈ။ ဢၼ်ၼႆႉ ၶႅမ်ႉဢႃႈ။ ပေႃးဝႃႈ သြႃႇႁဝ်းၼႆႉ သွၼ်ဝႃႈ ပေႃးၽႂ်မီး 65 ၼႃႈ၊ ပေႃးၽႂ်မီး 65 ပေႃးၽႂ်မီး 56 ၼႆ ပူၼ်ႉတၢင်းၽၢၼ်ဢဝ်ဢႃႈ ၼႆဝႃႈ၊ ပူၼ်ႉတၢင်းၽၢၼ်ဢႃႈ၊ မၼ်းၽၢၼ်ဢႃႈ။ ပေႃးမီး 56 65 ၼႆ မၼ်းၽၢၼ်ဢႃႈ၊ ပူၼ်ႉတၢင်းၽၢၼ်ဢႃႈ ၼႆဝႃႈ။ 082-314-8988 ဢၼ်ၼႆႉ ဢမ်ႇလီ ဢဝ်ပႅတ်ႈႁႂ်ႈ ႁႃမႂ်ႇ။ ပေႃးဝႃႈ တူဝ်ၼပ်ႉၼႆႉၵေႃႈ မၼ်းလူဝ်ႇလႆႈလီတင်း ပေႃးတေတူၺ်းၸဵတ်းတူဝ်ၵေႃႈ ႁႂ်ႈလီတင်းၸဵတ်းတူဝ်ၼႃႈ။ ပေႃးတေတူၺ်းၸဵတ်းတူဝ်ၵေႃႈ ႁႂ်ႈလီတင်းၸဵတ်းတူဝ်၊ ပေႃးတေတူၺ်း 10 တူဝ်ၵေႃႈ ႁႂ်ႈလီတင်း 10 တူဝ် ႁႂ်ႈၼႆ။ မၼ်းမီးသွင်သရႃႇ။ သရႃႇၼႆႉ တႃႇၸုမ်းၼိုင်ႈၼႆႉ ၶဝ်တေတူၺ်းၸဵတ်းတူဝ် ႁဵတ်းလႄႈဝႃႈ ၸဵတ်းတူဝ်ၼႆႉ ၸႂ်ႉလႆႈဢႃႈ။ ၸဵတ်းတူဝ်ၼႆႉ ပေႃးလီၵေႃႈ ၸႂ်ႉလႆႈဢႃႈ ၼႆၵေႃႈ မီးၸုမ်းၼိုင်ႈ။ ထႅင်ႈၸုမ်းသမ်ႉ ဢဝ်တင်းမူတ်းဢႃႈ ဢဝ်တင်း 10 တူဝ်ဢႃႈ။ ပေႃးမႃးထူဝ်းၵႂႃႇၼႆ ပေႃးတဵၵ်းၸဵတ်းတူဝ်ၼႆ မၼ်းတဵၵ်း မၼ်းတိတ်းၼႆဝႃႈ။ ပေႃးတဵၵ်း 10 တူဝ် ၸင်ႇၵွႆႈတိတ်းဢွင်ႇၼႆဝႃႈ။ ပေႃးႁဝ်းထူဝ်းႁႃပိူၼ်ႈၼႆ ပေႃးႁဝ်းၼဵၵ်းၸဵတ်းတူဝ်ၼႆ မၼ်းထူဝ်းလႆႈ မၼ်းတိတ်း။ ပေႃးတဵၵ်း 10 မၼ်းၸင်ႇၵွႆႈတိတ်းဢွင်ႇၼႆဝႃႈ။ ပေႃးၸိူင်ႉၼၼ်ၵေႃႈ ဢဝ်တင်း 10 ဝႃႈၼႆၵၼ်ၼႃႇ။ ထႅင်ႈၸုမ်း ၼႂ်း ၵူၼ်းဢၼ်ယုမ်ႇ ႁႂ်ႈလႆႈၸႂ်ႉတိုဝ်း ႁႂ်ႈပဵၼ်တူဝ်ထူပ်းဝႃႈ ၸၢမ်းတူၺ်းၶၢဝ်းတၢင်း 10 ပီ ၸၢမ်းတူၺ်းၶၢဝ်းတၢင်း 10 ပီ ဢမ်ႇၼၼ်ၵေႃႈ 6 ပီ ဢၼ်လႂ်တေမၢၼ်ႇ ၵျၢမ်းသွင်ၵိူင်းၼႆႉၼႃႇ။ ဢၼ် 10 တူဝ် တေမၢၼ်ႇႁႃႉ ဢၼ်ၸဵတ်းတူဝ် တေမၢၼ်ႇႁႃႉၼႆၵေႃႈ ၶဝ်ၵေႃႈမီးၽၢႆႇထတ်းသၢင်ယူႇ မီးၽၢႆႇထတ်းသၢင်ယူႇ။ ၵမ်ႈၼမ်ၼႆႉ ၵူၼ်းၼႆႉ မၼ်းတေယုမ်ႇဝႃႈ ၶဝ်တေယုမ်ႇဝႃႈ 10 တူဝ်ၼၼ်ႉၼႃႇ။ ၵူၼ်းၵမ်ႈပႃႈၼမ်ၼႆႉ ၶဝ်တေယုမ်ႇဝႃႈ 10 တူဝ်။ ပေႃးပဵၼ်မိူင်းတႆးၵေႃႈ 11 တူဝ်ၼႃႇ ၶဝ်တေယုမ်ႇၸိူင်ႉၼၼ်ၼႃႇ။ ႁႂ်ႈလီတင်း 10 တူဝ် ၸိူင်ႉၼႆ ၸင်ႇၵွႆႈမႅၼ်ႈ ဝႃႈၼႆဝႃႈ။ ၵွပ်ႈပိူဝ်ႈဝႃႈ ၶဝ်ဢဝ်သၢၵ်ႈသေႇ လၵ်းထၢၼ်မၼ်း မႃးတီႈၼမ်ႇပၢတ်ႈႁိူၼ်း။ ပေႃးဝႃႈၵႂႃႇတူၺ်းၼမ်ႇပၢတ်ႈႁိူၼ်း ၼမ်ႇပၢတ်ႈႁိူၼ်းၼႆႉ ၸွင်ႇလီႁႃႉၼႆၼႃႇ။ ပေႃးၵႂႃႇတူၺ်းၼမ်ႇပၢတ်ႈႁိူၼ်းၼႆႉ ၶဝ်ဢဝ်မူတ်းၶႃႈ ၶဝ်ဢမ်ႇပႅတ်ႈသေတူဝ်။ ၼမ်ႇပၢတ်ႈႁိူၼ်းမီးလၢႆတူဝ်ၼႆႉ ၶဝ်ဢဝ်မူတ်းဢႃႉ။ ဢဝ်ႁေၵေႃႈ ၶဝ်မႃးပွင်လေႃးၵၼ် ပွင်လႆႈတူဝ်ၼပ်ႉ တူဝ်ၵဝ်ႈ ၵျႃႉၼႃႇ ၼႆဝႃႈ။ ပေႃးဢမ်ႇၼၼ်ၵေႃႈ လႆႈတူဝ်ႁႃႈ တူဝ်ႁူၵ်း တူဝ်သီႇၵေႃႈ ၵျႃႉယူႇၼေႃႈ။ ၶဝ်ဢမ်ႇၶႂ်ႈလႆႈ တူဝ်ပႅတ်ႇ တူဝ်ၸဵတ်း တူဝ်ၼိုင်ႈ လႃႈလႃႈ။ ႁဵတ်းသင်လႄႈ ၶဝ်ႁဵတ်းသင်လႄႈ ၶဝ်မီးတၢင်းယုမ်ႇယမ်ၸိူင်ႉၼၼ်ၼႆ ဢထိပ်ႉပႄႇ ႁိူၼ်းၵူၼ်းၼၼ်ႉ ပွင်ၵၼ်တင်းမူတ်းႁေလႄႈ မီးတူဝ်ၸဵတ်းၼႆႉ မၼ်းမီးလွင်ႈႁိူဝ်ႉဝႆႉၼႆဝႃႈ။ မၼ်းႁိူဝ်ႉ မၼ်းလႆႈပဵၼ်ၵူၼ်းဢၼ်ၶတ်းၸႂ်လိူဝ်ႁႅင်းဢႃႉၼႃႇ ၶတ်းၸႂ်လိူဝ်ပိူၼ်ႈဢႃႉ မၼ်းႁိူဝ်ႉတူဝ်ႁိူဝ်ႉၸႂ်ဝႆႉ လႄႈ ၶဝ်ဢမ်ႇၵျိူၵ်ႈ ပွင်ၵၼ်တင်းမူတ်း လႆႈတူဝ်ပႅတ်ႇသမ်ႉ ႁႅင်းလႄႈ ၶဝ်ဢမ်ႇၵျိူၵ်ႈၼႆႉ ၵေႃႈဝႃႈပဵၼ် မၼ်းၵူဝ်ၵိၼ်ၽႂ်ၼႆဝႃႈ။ တၢင်းႁတ်းႁၢၼ် တၢင်းလၵ်း တၢင်းလႅတ်း တၢင်းဝႆး ၸိူဝ်းၼႆႉ ယူႇတီႈၶဝ်မူတ်းဢႃႉ။ ႁတ်းႁၢၼ်လႅတ်းသႅဝ်း လၵ်းလႅမ် ႁတ်းႁၢၼ်လႅတ်းသႅဝ်း ဢမ်ႇၵူဝ်ၽႂ်ၼႆႉ မၼ်းယူႇၼႂ်းတူဝ်ပႅတ်ႇၼႆဝႃႈၼႃႇ။ ၵူၼ်းၼႆႉ ပေႃးလၵ်းလဵင်ႉၵေႃႈ သမ်ႉတႆးၵေႃႉၵေႇ မၼ်းလူဝ်ႇ ပိူၼ်ႈၵေႃႈမီးဢၵျူဝ်း ႁဝ်းၵေႃႈမီးဢၵျူဝ်း ပိူၼ်ႈၵေႃႈဢမ်ႇၼႃႇ ႁဝ်းၵေႃႈဢမ်ႇၼႃႇ သႃႇတင်းသွင်ၽၢႆႇ မၼ်းၸင်ႇႁဵတ်းၵေႃႉၵၼ်လႆႈ။ မိူၼ်ၸိူင်ႉဝႃႈ ပိူၼ်ႈၵေႃႈဢမ်ႇၼႃႇ ႁဝ်းၵေႃႈဢမ်ႇၼႃႇ သၢၵ်ႈသႃႇတင်းသွင်ၽၢႆႇ လႆႈလီၵေႃႈလီၼင်ႇၵၼ် လႆႈၵိၼ်ၵေႃႈလႆႈၵိၼ်ၼင်ႇၵၼ် မီးလွင်ႈၵပ်းသိုပ်ႇၵၼ် လူၺ်ႈတူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ ဢဝ်တၢင်းယဵၼ်ႇငႄႈသေလႄႈ ႁဵတ်းၵေႃႉၵၼ် ယူႇၸမ်ၵၼ် ၶဝ်ၵျိူၵ်ႈၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ ၶဝ်ဢမ်ႇၵျိူၵ်ႈတူဝ်ပႅတ်ႇ ၼႂ်းၵၢၼ်တူၺ်းၵျၢမ်း ပွင်ၸူးၵၼ်တင်းမူတ်း ႁေၵေႃႈမႃးၼပ်ႉ ၼႂ်းဝႃႈ ၼမ်ႇပၢတ်ႈႁိူၼ်းတေပဵၼ်ႁိုဝ်ၼႆၼၼ်ႉၼႃႇ။ ပေႃးၼပ်ႉတင်းမူတ်းသေ သမ်ႉလႆႈ 12 ၼႆၵေႃႈ ၶဝ်ၵေႃႈဝႃႈပဵၼ်လႃးႁူ။ ပေႃးၼပ်ႉတင်းမူတ်း ပွင်ၵၼ်ႁႂ်ႈလႆႈ 13 ၶဝ်သမ်ႉဝႃႈ တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ မီးၽေးငၢႆႈ လႄႈ တူဝ်ၼပ်ႉၼႆႉ ဢဝ်ၵႂႃႇၸႂ်ႉတိုဝ်းလႆႈၵူႈတီႈ။ ဢမ်ႇဝႃႈတေၵႂႃႇတူၺ်းၼမ်ႇပၢတ်ႈႁိူၼ်း ဢမ်ႇဝႃႈတေတူၺ်းမၢႆၽူင်း။ ၵမ်းၼႆႉ ၵူၼ်းတူၺ်းမၢႆၽူင်းၼႆႉၵေႃႈ မၼ်းသလၢတ်ႇတူၺ်းမၢႆၽူင်းၼႆႉ ၶဝ်လူဝ်ႇလႆႈၵဵပ်းၶေႃႈမုၼ်းၼမ်ၼမ်ဢႃႉ။ ၵူၼ်းၼႆႉ 6000 ၵေႃႉ ပေႃးၸႂ်ႉမႃးၶၢဝ်းတၢင်း 6 ပီ ဢၼ်ၼၼ်ႉၵေႃႈ ၸႂ်ႉမႃးၶၢဝ်းတၢင်း 10 ပီ ဢၼ်ၼႆႉ ၶဝ်တေၵႂႃႇၵဵပ်းဢဝ်ၶေႃႈမုၼ်းၵူၼ်းၼၼ်ႉ ဢမ်ႇလႅၵ်ႈႁေပွၵ်ႈၼႃႇ ၸႂ်ႉယူႇပိူဝ်ႈၼၼ်ႉပိူဝ်ႈလဵဝ်ၼၼ်ႉ။ ၶဝ်ၵႂႃႇထၢမ်တူၺ်း ၶဝ်ၵႂႃႇလဵပ်ႈႁဵၼ်းတူၺ်း ၶဝ်ၵႂႃႇလေႉလႃႇတူၺ်း ပေႃးၶဝ်ႁူႉတီႈပွင်ႇမႃးၼႆ ၶဝ်မႃးဢဝ်ႁဵတ်းပၢင်ၵုမ်ၵၼ်။ ၵူၼ်းၵေႃႉၼႆႉၼႆႉ ၸႂ်ႉဢၼ်ၼႆႉဢၼ်လဵဝ်ဢႃႉ ၶၢဝ်းတၢင်း 10 ပီၼႆႉ ဢမ်ႇလႅၵ်ႈႁေပွၵ်ႈၼႆႉ ပဵၼ်ၼႆ ပဵၼ်ၼႆ ၵၢၼ်ငၢၼ်းပဵၼ်ၼႆ ပၢႆးယူႇလီပဵၼ်ၼႆ ႁူပ်ႉထူပ်းၸိူင်ႉၼႆ ၵႄႈလိတ်ႈလႆႈၸိူင်ႉၼႆ ၺႃးၸိူင်ႉၼႆၸိူင်ႉၼႆၼႆ ၶဝ်ၶိုၼ်း ဢဝ်မႃး ဢမ်ႇၸႂ်ႈဢဝ်ၵေႃႉလဵဝ် ဢဝ်ၼမ်ၼမ် ဢဝ်ၼမ်ၼမ် ႁႂ်ႈၶိုၼ်းမႃး ထတ်းသၢင်တူၺ်း ၵႂၢမ်းမႅၼ်ႈမၼ်းၼႃႇ လူဝ်ႇလႆႈမႅၼ်ႈ 70 ၼႃႇ 70% ၶိုၼ်ႈတၢင်းၼိူဝ်။ ပေႃးမႅၼ်ႈ 50 ၼႆ ၶဝ်ဢမ်ႇဢဝ်။ 0619032997 ထၢမ်မႂ်ႇၶႃႈ။ 0994829842 ၸႂ်ႉလႆႈၶႃႈ။ 0629198825 ၸႂ်ႉလႆႈၶႃႈ။ ၵူၼ်းဝၼ်းလႃႇႁူႉ ပူၵ်းသဝ်ႁိူၼ်းမိူဝ်ႈလႂ်ၶႃႈ။ ၵူၼ်းဝၼ်းလႃးႁူၼေႃႈ၊ ၵူၼ်းဝၼ်းလႃးႁူ ၼႂ်းလိူၼ် 6 ၼႆႉ ပိူၼ်ႈႁွင်ႉဝႃႈ လိူၼ်လတ်ႉတၢမ်ႇဢႃႉၼေႃႈ။ ပေႃးလိူၼ် 7 ၵွႆႈႁဵတ်းဢႃႉ။ ပေႃးဢမ်ႇၼၼ်ၵေႃႈ ပေႃးတေႁဵတ်းၼႂ်းလိူၼ် 5 ၵေႃႈ ထူဝ်းမႃးလႄႈ တေတူၺ်းပၼ်ၼႃႇ။ ပေႃးလိူၼ် 6 ၼႆႉ ပဵၼ်လိူၼ်လတ်ႉတၢမ်ႇ။ လီယူႇၶႃႈ၊ တူဝ်ၼပ်ႉ 28 လီဢႃႉ။ လီၶႃႈ။ ပဵၼ်တူဝ်ၼပ်ႉ ပဵၼ်တူဝ်ၼပ်ႉငိုၼ်းၶႃႈၼၼ်ႉၼႃႇ၊ ပဵၼ်တူဝ်ၼပ်ႉငိုၼ်းဢႃႉ၊ မီးငိုၼ်းၶႃႈ။ ယဝ်ႉၵေႃႈ 99/78 ဝႃႈ ဢၼ်ၼႆႉၵေႃႈ လီၵျႃႉၼႃႇ၊ 99/78 လီတႄႉတႄႉၶႃႈ။ လၢပ်ႈလီ ပေႃးယူႇႁိူၼ်းလင်ၼႆႉ ၸူႇၵေႃႈလီ လၢပ်ႈၵေႃႈလီဢႃႉ။ ၸႂ်ႉဝိူဝ်းဢၼ်လႂ်လီဝႃႈ ၶိုၼ်ႈယူႇၸွမ်းၼႃႈၵၢၼ်ၸဝ်ႈၵဝ်ႇ ၸဝ်ႈၵဝ်ႇႁဵတ်းၵၢၼ်သင်ႁႂ်ႈၼႆႉ ၼေႃႈ။ ၵေႃႈ ထူဝ်းရသပ်းမႃးႁႃပေႃႈသြႃႇ ၽိူဝ်ႇတေလႆႈဢုပ်ႇၵၼ်ဝႃႈ ႁဵတ်းၵၢၼ်သင် ၸႂ်ႉၸိူင်ႉႁိုဝ်လီၼေႃႈ တေလၢတ်ႈပၼ်လႆႈယူႇၶႃႈ။ 0631679947 ထၢမ်မႂ်ႇၶႃႈ။ 0942478935 ဢူဝ်ႈ ၼႆႉၶႅမ်ႉၸႃႉ။ 0944823889 ဢၼ်ၼႆႉႁႃမႂ်ႇ။ 0993069407 ဢၼ်ၼႆႉၵေႃႈႁႃမႂ်ႇ။ 0652876412 ႁႃမႂ်ႇၶႃႈ။ 061895546445 မၼ်းမီး 18 ၼႃႇ၊ မီး 18 18 12 13 ၼႆႉ ဢၼ်ပဵၼ်ၵူၼ်းယွၼ်းၶဝ် ပီႈၼွင်ႉယွၼ်းၶဝ်ၼႆႉ ၸႂ်ႉမႃး 10 ပီပၢႆဢႃႉ။ ႁႄႉၵေႃႈ ၶဝ်ၺႃးပၼ်ႁႃၼမ်ၼႃႇ။ ပေႃးၶဝ်မႃးၸူးတူၺ်း ပေႃႈသြႃႇ ပေႃႈသြႃႇၵေႃႈဝႃႈ ၼမ်ႇပၢတ်ႈ 1 ၼႆႉၼႃႇ ထီႉ 1 ၼႆႉ ၸႂ်ႉၶဝ်လႅၵ်ႈမၢႆၽူင်းႁႂ်ႈၵွၼ်ႇ။ ၵႂႃႇသိုဝ်ႉၵႃႈလႂ်ၵေႃႈလႆႈ၊ ၶႂ်ႈၵႂႃႇသိုဝ်ႉတီႈလႂ်ၵေႃႈသိုဝ်ႉ၊ ၵူၺ်းၵႃႈ 12 13 18 ၼႆႉ ယႃႇပေဢဝ်ၼႃႈ ဝႃႈၼႆၶဝ်။ မိူဝ်ႈၵူႈပွၵ်ႈၼႆႉ ၶဝ်ပဵၼ်ပၼ်ႁႃၼမ်ၼႃႇၼႃႇ ပၢႆးယူႇလီၵေႃႈ ဢမ်ႇၶႅမ်ႉ ပေႃးၶဝ်လႅၵ်ႈမႃးၼႆႉ ပၢႆးယူႇလီၵေႃႈၶႅမ်ႉ ယဝ်ႉၵေႃႈ ၵၢၼ်ငၢၼ်းၶဝ်ၵေႃႈ ပၼ်ႁႃမၼ်းၵေႃႈ ၵႄႇလူင်းၵႂႃႇ ယွမ်းလူင်းၵႂႃႇၼႃႇ။ လႄႈဝႃႈ ၸၢၵ်ႇၼၵ်းပဵၼ်ပဝ် ႁဵတ်းၼႆၵႃႈ။ ပိူဝ်ႇထူဝ်းပေႃႈသြႃႇၼႆႉ 065 789 3916 ၼႃႇ၊ 065 789 3916၊ 065 789 3916၊ 062 938 6266 ဢၼ်ၼႆႉလီဢႃႈ။ 093 306 69407 ဢၼ်ၼႆႉႁႃမႂ်ႇၶႃႈ။ 065 568 7974 ဢၼ်ၼႆႉလႆႈဢႃႈ ၸႂ်ႉလႆႈဢႃႈ။ 082 386 5236 ဢၼ်ၼႆႉၵေႃႈ ၸႂ်ႉလႆႈၶႃႈ။ 11 12 ၼႃႇ ပဵၼ် 12 ဢၼ်ၼႆႉၵေႃႈၼႆႉ မၢႆႁိူၼ်း 12။ 094 2524 2456 ဢၼ်ၼႆႉလီဢႃႈ။ 099 062 9203 ႁႃမႂ်ႇၶႃႈ။ 098 998 61569 ဢူဝ်ႈ ၶႅမ်ႉၸႃႉ။ သႃႇထုၶႃႈ သႃႇထုၶႃႈ။ 098 924 99989 ဢူဝ်ႈ ၶႅမ်ႉၸႃႉၼႃႇ။ ဢူဝ်ႈ ၸၢႆးမဵဝ်းလုၺ်ႇ ထႃႈတေသိုဝ်ႉၵႃႈၼၼ်ႉၼႃႇ ၸၢႆးမဵဝ်းလုၺ်ႇၼႃႇ သထေးလူင်ၼႃႇ။ ပေႃးဢမ်ႇၸႂ်ႈသထေးၼႆႉ ဢမ်ႇသိုဝ်ႉလႆႈ ပိူဝ်ႇထူဝ်းၸိူင်ႉၼႆၼႆႉ 93 တူဝ် 94 တူဝ်ၼႆႉ ပေႃးဢမ်ႇၸႂ်ႈသထေးၼႆႉ ဢမ်ႇသိုဝ်ႉလႆႈလႃႈလႃႈ မၼ်းၵႃႈယႂ်ႇၼႃႇ။ 098 998 5862 ဢၼ်ၼႆႉလီဢႃႈ။ 080 859 3466 ဢၼ်ၼႆႉ ႁႃမႂ်ႇၶႃႈ။ 094 8584 731 ဢၼ်ၼႆႉၵေႃႈ ႁႃမႂ်ႇ။ 094 9559 336 ဢၼ်ၼႆႉ ၸႂ်ႉလႆႈၶႃႈ။ 061 204 9132 ႁႃမႂ်ႇၶႃႈ။ 062 378 6964 ႁႃမႂ်ႇၶႃႈ။ 097 5159 5399 ဢၼ်ၼႆႉၵေႃႈ ပွၵ်ႈထီႇဢၼ်ၼႆႉ ၵူၼ်းဢၼ်မီး 5399 5399 6399 ၵႆႉပွၵ်ႈထီႇထူၼ်ႈၼႃႇ ၵူၼ်းၸိူဝ်းၼႆႉ။ မၢႆႁွင်ႈ မီးတူဝ်ပႅတ်ႇၼေႃႈ။ ဝႆႈၽြႃးႁေ ဢဝ် ဢဝ်မွၵ်ႇ ပိူၼ်ႈႁွင်ႉမွၵ်ႇ ပၼ်းတႆးသႅတ်ႉထီး ဢၼ်ၼၼ်ႉၼႃႇ ၽုၵ်ႇဝႆႉၼႂ်းႁိူၼ်းၼႃႇ ပၼ်းတႆးသႅတ်ႉထီး။ ၵႂၢမ်းတႆးဝႃႈႁိုဝ် ပၼ်းတႆးသႅတ်ႉထီးၼႆႉ ၶူဝ်လႆသထေးၼႆဝႃႈၼႃႇ ၶူဝ်လႆသထေး။ မၼ်းမီးမွၵ်ႇမဵဝ်းဢိူဝ်ႈ ဝႂ်ၼႆႉ မၼ်းပဵၼ်သီၶဵဝ် ႁႄႉၵေႃႈ မိူၼ်ၸိူင်ႉၶူဝ်လႆၼၼ်ႉၼႃႇ ႁဵတ်းၼႆၶိုၼ်းၵႂႃႇ ပိူၼ်ႈႁွင်ႉဝႃႈ ၶူဝ်လႆသထေး ပိူၼ်ႈၽုၵ်ႇဝႆႉဢိူဝ်ႈ မၼ်းလုတ်ႇသၢၼ်ၽိတ်ႉၼႃႇ ၽုၵ်ႇဝႆႉတီႈၼႃႈႁိူၼ်း တီႈမီးၸၢႆးၶႃး ဢမ်ႇၼၼ်ၵေႃႈ ၽုၵ်ႇဝႆႉတၢင်းၽၵ်းတူ တေၶဝ်ႈႁိူၼ်း။ ၵႂၢမ်းမၢၼ်ႈၵေႃႈမီးယူႇ ႁဝ်း ဢမ်ႇႁူႉၵႂၢမ်းမၢၼ်ႈၼႆၼေႃႈ။ ပေႃးဝႃႈၵႂၢမ်းထႆးၼႆႉ ၶဝ်ႁွင်ႉဝႃႈ บันไดเศรษฐี ၼႆႉၼႃႇ၊ ပေႃးၵႂၢမ်းတႆးဝႃႈ ၶူဝ်လႆသထေးၼႆဝႃႈ ၽုၵ်ႇတူၼ်ႈမၼ်းၼၼ်ႉဝႆႉ။ ၵူၼ်းထႆးၶဝ်ၽုၵ်ႇၼမ်ၼႃႇ၊ ၵႃႈတီႈလၢၼ်ႉၵႃႉလၢၼ်ႉၶၢႆတႄႉ မီးၵူႈတီႈဢႃႉ၊ ပေႃးပဵၼ်ၵူၼ်းၵႃႉႁႃငိုၼ်း ၼႂ်းထၼႃးၶၢၼ်းၸိူဝ်းၼႆႉ ၶဝ်ၽုၵ်ႇ၊ ပေႃးဝႃႈၸိုဝ်ႈလီၼၼ်ႉၵႃႈၼေႃႈ ၸိုဝ်ႈလီ บันไดเศรษฐี ၼႆဝႃႈ ၶူဝ်လႆသထေးၼႃႇ။ တႆးႁဝ်းၼႆႉ ၵႂၢမ်းတႆးႁဝ်းၵေႃႈမီးၼႃႇ၊ ပေႃးၶႂ်ႈၽုၵ်ႇဢၼ်ၶႅမ်ႉၶႅမ်ႉၼႃႇ၊ ထူဝ်ႇႁႄႉ မၢင်းၶႄ မႆႉၵၢင်း မႆႉၸူမ်းႁိုင် ၽၵ်းၵုမ်ႇၼႃႇ။ ၸိူဝ်းၼႆႉ ၶႅမ်ႉၵႄႈလူး ၸိုဝ်ႈတႆးၼႆႉၼႃႇ။ ထူဝ်ႇႁႄႉ မၢင်းၶႄ မႆႉၵၢင်း ၽၵ်းၵုမ်ႇ မႆႉၸူမ်းႁိုင် မႆႉၸူမ်းႁိုင် မႆႉတွင်ၵႃႉ ၸိူဝ်းၼႆႉ။ ဢၼ်ၼႆႉၼႆႉ တႆးမိူဝ်ႈၵွၼ်ႇတၢင်ႇဝႆႉၼႃႇ၊ ၸိုဝ်ႈၸိူဝ်းၼႆႉၼႆႉ မီးတႄႇမိူဝ်ႈႁဝ်းပႆႇၵိူတ်ႇပုၼ်ႉၼႃႇ ၼႃႇ၊ တႄႇမိူဝ်ႈႁဝ်းပႆႇၵိူတ်ႇဢႃႉ မၼ်းတိုၼ်းႁွင်ႉဝႃႈၸိူင်ႉၼႆ ၸိုဝ်ႈ မႆႉတွင်ၵႃႉ ဢၼ်ဝႃႈၼၼ်ႉ ပေႃးလူဝ်ႇၵႃႉလူဝ်ႇၶၢႆၼႆႉ ပိူၼ်ႈဢဝ်မႃးၽုၵ်ႇဝႆႉၼႃႈႁိူၼ်း၊ မၢင်ၵေႃႉၵေႃႈ ဢဝ်ဝႂ်မႃးဝႆႉတီႈၽၵ်းတူ။ မိူင်းႁဝ်းၼႆႉ ပိူၼ်ႈၸၢင်ႈယႃႇၸူႇၼၼ်ႉၼႃႇ၊ ပိူၼ်ႈဢဝ်ဝႂ်မၢၵ်ႇတွင်ၵႃႉၼႆႉ မႃးသႂ်ႇတႂ်ႈ ယၢင်ႇၼႆ တႂ်ႈၽႅင်ယႃႇၸူႇၶဝ်ၼႆႉ၊ ပေႃးဝႃႈၸိုဝ်ႈတွင်ၵႃႉၼႆၵေႃႈ ၵႃႉၶၢႆလီၼႆဝႃႈ။ ၵမ်းၼႆႉ ပေႃးတေၵႂႃႇၵၢတ်ႇၵႂႃႇသႃႇၼႆႉ ပိူၼ်ႈၵေႃႈဢဝ်ဝႂ်တွင်ၵႃႉၼႆႉ မႃးပၢၼ်ႈၵူၺ်ႁၢပ်ႇၵႂႃႇၶၢႆ ၶၢႆလီၼႃႇၼႆဝႃႈ ၼႃႇ။ ၵမ်ႈၽွင်ႈၵေႃႈ ဢဝ်မႃးၽုၵ်ႇဝႆႉၼႂ်းႁိူၼ်း၊ ၵမ်ႈၽွင်ႈဢဝ်မႃးၽုၵ်ႇဝႆႉၼႃႈႁိူၼ်း၊ မၢင်တီႈၵေႃႈ ၽုၵ်ႇဢမ်ႇလႆႈ။ ပေႃးဝႃႈၵူၼ်းၼႆႉ မၢင်ၵေႃႉၼႆႉ ယူႇၼိူဝ်လွႆ မၼ်းဢမ်ႇမီးၼမ်ႉ၊ တွင်ၵႃႉၼႆႉ ၵျိူၵ်ႈၼမ်ႉ လႄႈ ၶဝ်ၵေႃႈ ၵႂႃႇဢဝ်ဝႂ်မႃးသွင်ႇဝႆႉႁႂ်ႈၼႆ။ ၼၼ်ႉ ၵႂၢမ်းတႆးပိူၼ်ႈဝႃႈ တူၼ်ႈတွင်ၵႃႉ ၵႃႉၶၢႆလီၼႆဝႃႈ။ မႆႉၸူမ်းႁိုင် ဢၼ်ဝႃႈၼၼ်ႉၼႃႇ၊ မႆႉၸူမ်းႁိုင်ၼႆႉ ပေႃးပိူၼ်ႈတေၸၢတ်ႇယႃႈ သမ်းယႃ သၢင်ႈဢၢင်းသူႇရသတီႇ သမ်းၸွမ်းတူဝ်ၸွမ်းၶိင်းၼႆႉ ပိူၼ်ႈၵေႃႈ ၵႂႃႇဢဝ်ယွတ်ႈမႃးႁဵတ်းမွၵ်ႇၵၼ်ႇတေႃး ႁဵတ်းဢူတ်ႇမွၵ်ႇ ယဝ်ႉၵေႃႈ ဢဝ်ဝႂ်ၼႆႉမႃးတၵ်းၼမ်ႉၵိၼ်။ မႆႉၸူမ်းႁိုင်ၼႆႉ မၼ်းပဵၼ်ၸိုဝ်ႈတႆးႁဝ်းဢႃႉ ၸူမ်းႁိုင်ၼႆႉၼႃႇ ၸူမ်းၼႃႇ။ လွတ်ႈၵႃႇထႃႇၼႃႇ ပေႃးဝႃႈႁဵတ်းၵၢၼ်ၵေႃႈ ဢမ်ႇလႆႈငိုၼ်း ၵၢၼ်ငိုၼ်းဢမ်ႇလီမိူၼ်ၸႂ်ၼႆၵေႃႈ လွတ်ႈၵႃႇထႃႇ။ ၵၢင်ၼႂ်လွတ်ႈၵႃႇထႃႇ ၵၢင်ၶမ်ႈလွတ်ႈၵႃႇထႃႇ ငိုၼ်းၼႆႉတေမိူၼ်ၸႂ်မႃး။ ယဝ်ႉၵေႃႈ ပေႃးၽႂ်ၶႂ်ႈလႆႈၸဝ်ႈပႂ်ႉငိုၼ်းၸဝ်ႈပႂ်ႉၶမ်းၼႆႉ ၸိူင်ႉၼႆဢႃႉ ဢဝ်ႁွႆႈၶေႃးဝႆႉ ၸဝ်ႈပႂ်ႉငိုၼ်းၸဝ်ႈပႂ်ႉၶမ်း ဢဝ်ႁွႆႈၶေႃးဝႆႉ ၵၢၼ်ငိုၼ်းလီဢႃႉ ၵၢၼ်ငိုၼ်းလီ။ ယဝ်ႉၵေႃႈ လွတ်ႈၵႃႇထႃႇၸဝ်ႈ ၵၢင်ၼႂ်ၵၢင်ၶမ်ႈ ၵၢင်ၼႂ်ၵၢင်ၶမ်ႈဢႃႉ ၵႃႇထႃႇ။ ယိၼ်းၸူမ်းၼမ်ၼမ်ၶႃႈ။ 0992390179 ႁႃမႂ်ႇၶႃႈ။ 0823657856 ဢၼ်ၼႆႉၵေႃႈ ၶႅမ်ႉၸႅင်ႈၼႆႉ။ 0625973575 ႁႃမႂ်ႇၶႃႈ။ 0810337461 ႁႃမႂ်ႇၶႃႈ။ 0953341995 ၸႂ်ႈလႄႈၶႃႈ။ ဢမ်ႇၵႃး မၼ်းဢမ်ႇလႆႈသိုဝ်ႉ ဢမ်ႇလႆႈသိုဝ်ႉၶႃႈ။ လဵၼ် 5 ဝၢတ်ႇ ဢမ်ႇလႆႈသိုဝ်ႉ မၼ်းလိူင်ႇၼႃႇ။ တီႈၵဵင်းမႆႇၼႆႉ ပိူၼ်ႈဢမ်ႇသိုဝ်ႉဢမ်ႇၶၢႆ လဵၼ် 5 ဝၢတ်ႇၼႆႉ။ 5 ဝၢတ်ႇၵေႃႈ 5 ဝၢတ်ႇၵူၺ်း မၼ်းပႆႇမီးၵႃႈႁင်းၼေႃႈ။ ပေႃးပဵၼ်လဵၼ် 5 ဝၢတ်ႇ ၵႃႈလူၼ်ႇၼၼ်ႉၼႆႉ ၵႃႈလဵၼ် 5 ဝၢတ်ႇ ၵႃႈလူၼ်ႇၼႆႉ ၼိုင်ႈလဵၼ်ၼႆႉ ပိူၼ်ႈသိုဝ်ႉၵၼ် 1000 ၵွၼ်ႇၼႃႇ။ ဢၼ်ၼၼ်ႉတႄႉ လဵၼ် 5 ဝၢတ်ႇ ၵႃႈလူၼ်ႇၵူႈပွၵ်ႈၼႆႉ။ ပေႃးပဵၼ်လဵၼ် 5 ဝၢတ်ႇ ၶုၼ်ႁေႃၶမ်းပႃးထီႉၵဝ်ႈၼႆႉတႄႉ မိူဝ်ႈလဵဝ်ၼႆႉ ပိူၼ်ႈပႆႇသိုဝ်ႉပႆႇၶၢႆ တိုၵ်ႉႁႃငၢႆႈၶႃႈ။ တီႈၵဵင်းမႆႇတႄႉ တိုၵ်ႉႁႃငၢႆႈယူႇၶႃႈ။ 5 ဝၢတ်ႇၵေႃႈ 5 ဝၢတ်ႇၵူၺ်း။ 0991813675 ႁႃမႂ်ႇၶႃႈ။ ပေႃႈသြႃႇယူႇတီႈလႂ်ၶႃႈၼႃႇ။ ယူႇၵဵင်းမႆႇၶႃႈ၊ ယူႇၵဵင်းမႆႇ မိူင်းထႆးၶႃႈဢေႃႈ။ 0947205892 ႁႃမႂ်ႇၶႃႈ။ 0994917551 ၸႂ်ႈလႄႈၶႃႈ။ สวัสดีครับ မႂ်ႇသုင်ၶႃႈ။ 0942277451 ႁႃမႂ်ႇၶႃႈ။ 0615638969 ဢၼ်ၼႆႉလီဢႃႈ။ မိူဝ်ႈဝႃးၼႆႉ သိုဝ်ႉမၢၵ်ႇမၢၼ်ႉ သိုဝ်ႉမၢၵ်ႇမၢၼ်ႉ 2 လူၼႃႇ။ မၢၵ်ႇမၢၼ်ႉၼႆႉ ပေႃးႁႂ်ႈၵိၼ်လႆႈၼမ်ၼမ်ၼႆႉ ဢဝ်ၽႃႉၼႆႉ ထုပ်ႉပပ်ႉ ပပ်ႉၼႆႉ ႁႂ်ႈလႅဝ်လႅဝ်ၼႃႇ။ ယဝ်ႉၵေႃႈ ဢဝ်ၵိူဝ်ၼႆႉဢုၺ် ဢဝ်ထူဝ်ႇၼဝ်ႈဢုၺ် ဢဝ်မၢၵ်ႇၽိတ်ႉဢုၺ် ယဝ်ႉၵေႃႈ ၵိၼ်ၼႆႉ ၵီႇလူၼႆႉ ၵိၼ်ဝၼ်းလဵဝ်ၵူၺ်း။ မၢၵ်ႇၽႃႉ မၢၵ်ႇမၢၼ်ႉ မၢၵ်ႇမၢၼ်ႉ လူဝ်ႇလႆႈၵိၼ်မၢၵ်ႇမၢၼ်ႉၼမ်ၼမ် ပဵၼ်ယႃလီၼႃႇ မၢၵ်ႇမၢၼ်ႉ။ ၵမ်းၼႆႉသမ်ႉ မႂ်ႇသုင်ၶႃႈ။ ၵမ်းၼႆႉသမ်ႉ ပီႈၼွင်ႉတႆးႁဝ်း ၶၢဝ်းမႆႈၼႆႉ လူဝ်ႇၵိၼ်မၢၵ်ႇမၢၼ်ႉၼႃႇ။ ပေႃးဝႃႈ မၢၵ်ႇမၢၼ်ႉၼႆႉ ၶဵဝ်ႈမူၺ်ႈၼႃႇ၊ ပေႃးၶႃႈၵိၼ်သွင်လုၵ်ႈၵေႃႈ ၶဵဝ်ႈမူၺ်ႈယဝ်ႉၼႆ မၼ်းၸႂ်ႈ မၼ်းပဵၼ်မႅၼ်ႈလၢႆးၼေႃႈ။ မိူဝ်ႈဝႃးၼႆႉ ပေႃႈသြႃႇၵိၼ်ၼႆႉ သဵင်ႈၵီႇလူၼိုင်ႈ။ မၢၵ်ႇမၢၼ်ႉၼႆႉ ဢဝ်မႃး ဢဝ်တမ်းထႅင်ႈၼိူဝ်ၶဵင်ႇ ယဝ်ႉၵေႃႈ ဢဝ်ၽႃႉတူပ်း ပပ်ႉ ပပ်ႉ ပပ်ႉၼႆ မၢၵ်ႇၽႃႉ လၢတ်ႈၽိတ်းထႅင်ႈဢႃႈ။ မၢၵ်ႇမၢၼ်ႉၼႆႉၼႃႇ မၢၵ်ႇမၢၼ်ႉၼႆႉ ပေႃးထုပ်ႉလႅဝ်ၼႆႉ ၼမ်ႉဢွၵ်ႇမႃး ႁဝ်းၵေႃႈ ဢဝ်ၵိူဝ်မႃးဢုၺ် ဢဝ်ထူဝ်ႇၼဝ်ႈဢုၺ် မၢၵ်ႇၽိတ်ႉဢုၺ် ၵူၼ်း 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 ႁႂ်ႈၵေႃႈၵိၼ်ၼႆႉ သဵင်ႈပဵၼ်ၵီႇလူ မၢၵ်ႇမၢၼ်ႉ ပဵၼ်ယႃၶႃႈၼၼ်ႉ လူဝ်ႇၵိၼ်ၼႆႉ။ မိူင်းႁဝ်းၼႆႉ မိူင်းတႆးၼႆႉ မီးတၢင်းၵိၼ်ထမ်ႇမၸၢတ်ႈ။ မၢၵ်ႇမၢၼ်ႉၼႆႉ ပိူၼ်ႈဢမ်ႇသိတ်ႇယႃသင်ၵူၺ်း၊ မၼ်းဢမ်ႇသိတ်ႇယႃသင် မၢၵ်ႇမၢၼ်ႉၼႃႇ၊ ပဵၼ်ထမ်ႇမၸၢတ်ႈလီၼႃႇ မၢၵ်ႇမၢၼ်ႉၼႆႉ။ ဢၼ်ၼႆႉပဵၼ်ယႃလီၶႃႈဢႃႈ။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈ ၽၵ်းၵၢတ်ႇလုင်းၼႃႇ ၽၵ်းၵၢတ်ႇလုင်း မႃးသွႆးသေသေ သွႆးသေသေ ယဝ်ႉၵေႃႈ ၵူဝ်ႈၵိၼ်ၼႃႇ။ ၼိုင်ႈၵေႃႉၼႆႉ ႁႂ်ႈၵိၼ်ႁႃႈၵမ် ႁႃႈၵမ်၊ 1 လိူၼ်ၼႆႉ ႁႂ်ႈလႆႈၵိၼ် 5 ဝၼ်းဝႃႈ။ 1 လိူၼ်ၼႆႉၼႃႇ 1 လိူၼ်ၼႆႉ ၵိၼ်တႃႇ 5 ဝၼ်း။ 1 လိူၼ်ၼႆႉ မီး 30 ဝၼ်းၼႃႇ၊ မီး 30 ဝၼ်း။ တႃႇ 25 ဝၼ်းၼႆႉ ၶႂ်ႈၵိၼ်သင်ၵိၼ်ဢႃႈ။ ၵူၺ်းၵႃႈ ပေႃးထႅင်ႈတႃႇ 5 ဝၼ်းၼႆႉ ႁႂ်ႈမႃးၵိၼ် ၽၵ်းၵၢတ်ႇလုင်းဢႃႈ၊ ၽၵ်းၵၢတ်ႇလုင်းသႃႇ။ ဢမ်ႇလူဝ်ႇၵိၼ်ထပ်းၵၼ်ၼႃႇ၊ ပိူၼ်ႈၵိၼ်ထပ်းၵၼ်ၼႃႇ။ ၵိၼ်ဝဵၼ်ႉလၢႆဝၼ်းၵေႃႈလႆႈ။ မိူဝ်ႈၼႆႉ ၵိၼ်ၽၵ်းၵၢတ်ႇလုင်းသႃႇယဝ်ႉၼႃႇ၊ ၵေႃႈဝဵၼ်ႉၵႂႃႇ ဝဵၼ်ႉၵႂႃႇ ဝဵၼ်ႉၵႂႃႇ တွင်ႈၵႂႃႇၵိၼ်ထႅင်ႈႁႂ်ႈၼႆ။ လုင်းသြႃႇတဵမ်ၶၢဝ်းယၢမ်းဢႃႈ၊ ၸင်ႇဝႃႈ လုင်းသြႃႇလၢတ်ႈလွင်ႈမၢၵ်ႇမၢၼ်ႉတမ် တင်းၽၵ်းၵၢတ်ႇလုင်းသႃႇ ၵိၼ်ဢဝ်ပဵၼ်ယႃၼႃႇ ပေႃႈမႄႈပီႈၼွင်ႉၶဝ်။ ဢၼ်ၼႆႉ ၽၢႆႇမေႃယႃ တီႈႁဝ်းၶႃႈၵႂႃႇၶိုၼ်ႈတိင်ႇတၢၼ်းၼႆႉ ၶဝ်လၢတ်ႈ ၽႂ်လႆႈၵိၼ်မၢၵ်ႇမၢၼ်ႉ ႁႂ်ႈၵိၼ်လႆႈၼမ်ၼမ်ၼႆၵေႃႈ ဢဝ်ၽႃႉၼႆႉ ထုပ်ႉပပ်ႉ ပပ်ႉ ပပ်ႉ ယဝ်ႉၵေႃႈ ဢဝ်သႂ်ႇၼႂ်းဝၢၼ်ႇ ဢဝ်ၶိုၼ်းဢဝ်ၵိူဝ်ဢုၺ် ထူဝ်ႇၼဝ်ႈဢုၺ် မၢၵ်ႇၽိတ်ႉဢုၺ် ယဝ်ႉၵေႃႈ ၵူၼ်းၵူၼ်းႁႂ်ႈၵိၼ် ၵိၼ်လႆႈၼမ်ပဵၼ်ၵီႇလူဢႃႈ။ ယဝ်ႉၵေႃႈ ၽၵ်းၵၢတ်ႇလုင်း ၽၵ်းၵၢတ်ႇလုင်းသႃႇ ၵိၼ်ဢၼ်လိပ်းၼႆႉၼႃႇ ဢၼ်ၼႆႉၶႃႈ ပဵၼ်ဢီႈယႃလီ။ 1 လိူၼ်ၼႆႉ ႁႂ်ႈလႆႈၵိၼ် 5 ဝၼ်း၊ မၼ်းၸႂ်ႈဝႃႈ 5 ဝၼ်းထပ်းၵၼ်ၼႃႇ၊ ဝဵၼ်ႉလၢႆဝၼ်းႁႂ်ႈၵိၼ်၊ ဝဵၼ်ႉလၢႆဝၼ်းႁႂ်ႈၵိၼ်၊ ဝဵၼ်ႉလၢႆဝၼ်းႁႂ်ႈၵိၼ်ၼႆႉၼႄႇ၊ ၶႅၼ်ႈလၢႆဝၼ်းႁႂ်ႈၵိၼ်၊ ၶႅၼ်ႈလၢႆဝၼ်းႁႂ်ႈၵိၼ်။ ၵူၺ်းၵႃႈ ပေႃးလႆႈၵိၼ်ပၼ် 1 လိူၼ်ၼႆႉ ပေႃးလႆႈၵိၼ် 5 ဝၼ်းၼႃႇ ပဵၼ်ယႃလီၶႃႈၼႆႉ ၽၵ်းၵၢတ်ႇလုင်းၼႃႇ။ ပေႃးဝႃႈဢၼ်လိပ်းမၵ်းၶႃႈၼႆ ဢုပ်ႉသုၵ်းၵိၼ်ၵေႃႈလႆႈ တႄႇဝႃႈ ပေႃးၵိၼ်ဢၼ်သုၵ်းၼႆႉ လူဝ်ႇလႆႈၵိၼ်ၼမ်ၼမ်ၼႃႇ မၼ်းတေၵႂႃႇပဵၼ်ယႃ။ ပေႃးၵိၼ်ဢၼ်လိပ်းၼႆႉတႄႉ ၵိၼ်မွၵ်ႈႁႃႈၵမ်ၵူၺ်း၊ ၵမ်ၽႂ်ၵမ်မၼ်းၼႃႇ။ ပေႃးမိုဝ်းယႂ်ႇၵေႃႈ ၵမ်ယႂ်ႇ၊ ပေႃးမိုဝ်းလဵၵ်ႉၵေႃႈ ၵမ်လဵၵ်ႉ၊ ၵိၼ်ႁႃႈၵမ် တေႃႇဝၼ်းၼႃႇ။ ႁႂ်ႈမၼ်းလႆႈၵိၼ်တႃႇ 5 ဝၼ်း ပေႃးၼႆ ပဵၼ်ယႃလီၶႃႈ ဢၼ်ၼၼ်ႉ ၽၵ်းၵၢတ်ႇလုင်းသႃႇ ၽၵ်းၵၢတ်ႇလုင်းလိပ်းၼႃႇ။ ပီႈၼွင်ႉတႆးႁဝ်း မေႃႁဵတ်းၼႆႉ ၽၵ်းၵၢတ်ႇလုင်းသႃႇၼႆႉ ႁဝ်းၵႆႉႁၼ် လုင်းသြႃႇၵႂႃႇပွႆးသၢင်ႇလွင်းဢႃႈ၊ ၵႂႃႇပွႆးသၢင်ႇလွင်း ပိူၼ်ႈလဵင်ႉၶဝ်ႈလဵင်ႉၽၵ်းၼေႃႈ၊ ၶဝ်ႁဵတ်းၽၵ်းၵၢတ်ႇလုင်းသႃႇၼႆႉ မႃးလဵင်ႉဢႃႈ။ လုင်းသြႃႇၵိၼ်သဵင်ႈဝၢၼ်ႇၼိုင်ႈ ဢဝ်ယွၼ်းထႅင်ႈဝၢၼ်ႇဝႃႈ ဢဝ်မႃးထႅင်ႈလူး ၽၵ်းၵၢတ်ႇလုင်းသူၼႆႉ ပေႃးဝၢၼ်ႇၼႃႇၼႆႉ ၶဝ်ဝႃႈ ႁူမ်ႈမၵ်ႉတႄႉဝၢၼ်ဢိူဝ်ႈ မၼ်းမႅၼ်ႈၵၼ်ဢိူဝ်ႈ တင်းၶၢဝ်းမႆႈၼႆႉၼႃႇဝႃႈၼႃႇ ၵိၼ်သဵင်ႈဝၢၼ်ၼႃႇ သဵင်ႈမူတ်းဢႃႈ။ ႁဵဝ်ႇၵေႃႈ ၶႂ်ႈၵိၼ်ထႅင်ႈ ယွၼ်းထႅင်ႈဝၢၼ် ၽၵ်းၵၢတ်ႇလုင်းသႃႇ။ ၵူၺ်းၵႃႈ ၽၵ်းၵၢတ်ႇလုင်းၼႆႉ ပေႃးႁဝ်းၽုၵ်ႇၵူၺ်းႁဝ်းၼႆႉ မၼ်းသႂ်ႇၶီႈဝူဝ်းၼႃႇၼေႃႈ။ ႁဝ်းဢမ်ႇမီး ဢမ်ႇလႆႈၵူဝ်ႁင်း။ ပေႃးသိုဝ်ႉၵိၼ် ဢၼ်ပိူၼ်ႈၶၢႆၼႆၵေႃႈ ႁဝ်းၵေႃႈမႃးလၢင်ႉၶႅမ်ႉၶႅမ်ႉ ႁႂ်ႈမူၼ်းမူတ်းသႂ်သႂ်ၼႃႇ။ လၢင်ႉမူၼ်းမူတ်းသႂ်သႂ် တွင်ႈၵႂႃႇသႃႇၵိၼ်ၼႃႇ။ တီႈယူႇ 9/6 မီး 15 လဵဝ် လဵဝ် လဵဝ်။ ဢဝ်ၵႃႈၼႆႉၵွၼ်ႇၼႃႇ လုၵ်ႈလၢင်းၵူႈၵေႃႉၵူႈၵူၼ်းၼႃႇ ၽူႈထွမ်ႇငိၼ်းတင်းလၢႆ ပေႃႈမႄႈပီႈၼွင်ႉတင်းသဵင်ႈ ၶႃႈမႂ်ႇသုင်ၶႃႈ။ ၶၢဝ်းယၢမ်းတဵမ် 1 ၸူဝ်ႈမူင်းၶႃႈၼေႃႈ။ ၵေႃႈႁူပ်ႉၵၼ်ထႅင်ႈဝၼ်းမႂ်ႇၶႃႈ။ မိူဝ်ႈၼႆႉၵေႃႈ တူၺ်းမၢႆၽူင်းႁေ ယဝ်ႉၵေႃႈ လၢတ်ႈပၼ် ၵိၼ်သူမ်ႈမၢၵ်ႇမၢၼ်ႉ ၵိၼ်ၽၵ်းၵၢတ်ႇလုင်းၵူဝ်ႈ ဢၼ်လိပ်းၼႆႉၼႃႇၶႃႈ။ ဢမ်ႇၸႂ်ႈဝႃႈ ၵိၼ်တႃႇသေႇၼႃႇ ဢမ်ႇၵိၼ်တႃႇသေႇ ယဝ်ႉၵေႃႈ ဢမ်ႇၵိၼ်ထပ်းၵၼ်ၼႃႇ ႁႂ်ႈပဵၼ်ယႃ။ ၶႅမ်ႉလႅပ်ႈဢဝ်ၼေႃႈ ၵႃႈၼႆႉၼေႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းတင်းလၢႆ ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈမေႃႁၵ်ႉၵၼ် မေႃၽွမ်ႉၵၼ် ၼမ်ၼမ်သေၵမ်း။ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။